ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ တိသရၼံ ဢႁံ ၶႃႈၼိုင်ႈ တၵ်းလႆႈပိုင်ႈတႂ်ႈ ၵုင်ႇတိၵ်ႉ ထၵ်ႉယိၵ်ႉ ယတၼႃႇ တေႃႇမျၢတ်ႈ သၢမ်သူႇသုင်ပႃး သွတ်ႇဝၼ်းလွတ်ႈၼွတ်ႈၼႃႈတၼ်း သွင်ဢၼ်လမ်လဝ်ႈ မိူဝ်းဢဝ်တၢင်ႇဝႃႈ ယၢင်ႇၼူၼ်းၶမ်း လွမ်ႉလမ်း ဢူတ်ႇမၢင်ႇပျႃး လူႇဝႆႉ ၸင်ႇၼႆလူးၵွၼ်ႇ။ လိူဝ်ၼႆႉ ဢပွင်သိင်ႇသွင် မျႃးၼမ် ဢထူးၵျေးၸူး တဵင်တူဝ် ၵူဝ်ယမ်သဝ်း ၸမ်ၶုင်းငဝ်ႈ မိူဝ်းဢဝ်ၶုပ်ႉသၢမ်ၶႃး ဝႆႈၵုင်ႇ ပုတ်ႉထပိူင်ၼိုင်ႈ ထမ်ႇမပိူင်ၼိုင်ႈ သင်ႇၶပိူင်ၼိုင်ႈ သၢမ်ယိူင်ႈ ၶႃႈၸွင်ႇၶုပ်ႉမေႃဝႆႈ ၸင်ႇၼႆလူင် ၸွၼ်တၢင်း တေႇၸ ပထမ ၶႃႈၸွင်ႇၶုပ်ႉမေႃဝႆႈ ၵႅၼ်ႇၸဝ်ႈၵူဝ်းၵုင်ႇသႅင်လၢဝ် ၸဝ်ႈၽူႈၶရၢင်ႇလၢင်ယၢၼ် ဝၼ်းဢဝ်ၽီသၢင်ၵူၼ်းသတ်း ပတ်းၵၼ်ၸူဝ်ႈမိူဝ်း လမ်လင်ႁိုဝ် ပေႃးတဵမ်ပၢႆၶဵဝ်မဝ်လွႆး ၸဝ်ႈသွႆးယၢၼ်တၢင်းၽၢၼ်မိူင်းၵူၼ်း ၵေႃႈဢမ်ႇမီးမဝ်ၶဝ်ႈၶူဝ်ၶဝ်ႈမၢၵ်ႇၼၼ်ႉယဝ်ႉ။ လႆႈၸိုဝ်ႈဝႃႈ ၸီႇၼေႃး ၸီႇၼေႃးၼႆႉ မေႃႁေႃးမေႃသွၼ် ဢွၼ်ယၢၼ်တၢင်းၽၢၼ်သၢင်ႈလႄႈၼေႃႈ လႆႈဝႃႈ ထီၽေးသႅင်လၢဝ်မုၼ်ႁိူင်း ပိူင်ပၼ်သၢႆတၢင်း ၶႃႈတပႄးၵႂၢမ်းဝၢင်းၵေႃႈ တၵ်းတီႈယွၼ်းယၢၼ်တၢင်းၵိၼ်သၢင်ႈလႄႈ ၵေႃႈမဝ်မီးမဝ်ၸၵ်းၽဝ် မိူဝ်ႈၼႆႉဝၼ်းၼႆႉ ၶႃႈတင်းၶုပ်ႉမႃးၶဝ်ႈမူႇပဝႆႈ ၸဝ်ႈၽူႈၽုင်းတႆး သၽိင်ႇယူႇၵႅၼ်ႇၸဝ်ႈလၢႆၽဝ် ၶႃႈၸင်ႇၶုပ်ႉၶူဝ်ၶုပ်ႉတူဝ် ၵူမ်ႈၶုပ်ႉၶဝ်ႈၵႂၢမ်းဝႆႈၽြႃးယဝ်ႉ။ လိူဝ်သေၼႆႉ ၶႃႈတၵၼ်ႇတေႃးတြႃး သၽိင်ႇယူႇၵႅၼ်ႇၸဝ်ႈ သွၼ်လဝ်ႈတူဝ်ၸႂ်ႁိုဝ် တြႃးဢၼ်မၼ်းႁႂ်ႈၶႃႈလင်ယွမ်းယွမ်းၵွင်ၸမ် ယွၼ်းယၢၼ်တၢင်းၽၢၼ်သၢင်ႈလႄႈ ၵေႃႈယႃႇမီးလႂ်ၶိတ်ႇၶွင်ႈလူၺ်ႈတႃႉ။ ၼင်ႇဢၼ်တြႃးတြႃးငဝ်း ဢသႅင်ၶမ်းလႅင် ယူႇၼႃႈႁေႃသေႃးလတ်း ၶတ်းၼႄ တီႈပၼ်သၢႆတွင်း မိူင်းၸွမ်ၼီႈ ပၼ်ဢၶၢၼ်း ၸိုၼ်ႈသၢၼ်သႂ် မၵ်ႉၽူဝ်ႇသီႇ မၵ်ႉသီႇၽူဝ်ႇသီႇ ၼႆၵေႃႈ ၶႃႈတႃႇဢိင်ပုင်ႇၽုင်း ဢမျၢတ်ႈၼပ်ႉ ဢိင်ပုင်ႇၽုင်း မျၢတ်ႈၵျၢမ်း တႃႇထမ်ႇမဝူင်း ၵႅၼ်ႇၸဝ်ႈပီႈ ပီႈၵွမ်ႈၵမ်း ဢၽိထမ်ႇမ ၸဵတ်းယိူင်ႈ ဝိၼႄး ႁႃႈယိူင်ႈ ဢမ်ႇပိူင်ႈ ပိတၵၢတ်ႈ သၢမ်ယိူင်ႈ ပိူင်ႈ ဢမ်ႇဢဝ်ပိူင်ႈတႄႉ ၼင်ႇဝႃႈ ပီႈ ပီႈၵွမ်ႈၸူး ယွၼ်းယႃႇၼႄ တၢင်းၽၢၼ်မိူင်းၵွၼ်း ၵေႃႈယႃႇမႃးပူ တိုဝ်းၶိူင်ႈ ၽီၶိူင်ႈသင်ယဝ်ႉ။ လိူဝ်သေၼၼ်ႉ ၵၼ်ႇတေႃး ဢရိယသင်ႇၶႃႇ လၢႆတူၼ်လၢႆပႃး ၵေႃႈယွတ်ႈမုၼ်ၽူႈတတ်းၶွင် လႆႈၸိုဝ်ႈဝႃႈ ဢရိယသင်ႇၶႃႇ ၽြႃးယွတ်ႈၸဝ်ႈႁူင်ဝွင်ႇ ပီႈၶျေႃးယဝ်ႉ။ ဢရိယၵႂႃႇ ဢရိယဝရ ဝူင်ႈၵႅၼ်ႇၼႃႇ ၸဝ်ႈသႂ်သွင်ႇလႅင်းလူင် ထႃႇတပႃႇပေႇသႅင် ဢလၢဝ်ၽြႃး ၼေႃႇမုၼ်ၸၢင်းဝႃႈ ၼေႃႇမုၼ်ၸၢင်းထွတ်ႈမျၢတ်ႈ သုပတိပၼ်ႇၼေႃး ၸုပတိပၼ်ႇၼေႃး ၼယပတိပၼ်ႇၼေႃး သႃမိတိပတိပၼ်ႇၼေႃး မူတ်းသေႃးႁဵင်ပၢႆသွၼ်သဝ်း ၵေႃႈၼေႃႈ ၸိုၼ်ႈသၢင်ႈလၢင်ႇပၢင်ၵႂႃႇ ဢုၸုပတိပၼ်ႇၼေႃး ၼယပတိပၼ်ႇၼေႃး ဢုၸုပတိပၼ်ႇၼေႃး သႃမိတိပတိပၼ်ႇၼေႃး ပီႇပႅတ်ႈတေႃးသမေႃး ဢဝိၵ်ႉၸၺၢၼ်ႇဝူၺ်း လႆႈၸိုဝ်ႈဢရိယသင်ႇၶႃႇ ၽြႃးယွတ်ႈတႁၢၼ် တႃႇမုၼ်ႁိူင်းယဝ်ႉ။ သုပတိပၼ်ႇၼေႃး မေႃသွၼ်ဢွၼ်ႇယၢၼ်တၢင်းၽၢၼ်ဢွၵ်ႇသၢင်းၶိုင်ႈၵူၼ်းလႆႈ ဢုၸုပတိပၼ်ႇၼေႃး လႄႈ သၽေႃးၶိုၼ်ႈလႅင်းသႂ် ၼႂ်းပီဝၼ်းၶိုၼ်း ၼႂ်းပီဝၼ်းၶိုၼ်း မိူၼ်တင်းလိူၼ်ငိုၼ်း ၸိုၼ်ႈၼႃႈၵွႆပိူင်ၸိုၼ်ႈသႂ် လႆႈၸိုဝ်ႈဝႃႈ ဢရိယသင်ႇၶႃႇ ၼယပတိပၼ်ႇၼေႃး သမိတိပတိပၼ်ႇၼေႃး ၸဝ်ႈၽူႈမေႃလႆႈၼေႃး သေႃးသတ်ႉတဝႃႉ သတ်ႉတဝေႇၼေယ ၶဝ်ႈသူႇၼိပ်ႉပၢၼ်ႇ ၽြႃးတီႈတဵင်ႈၶီႇမႃႇမႅင်းဢိမ်ႇ လိူဝ်သေၼၼ်ႉလႄႈ ၵၼ်ႇတေႃးထႅင်ႈ တမုတ်ႉတယသင်ႇၶႃႇ ပႂ်ႉသႃႇသၼႃႇ သပိင်ႇယူႇၵႅၼ်ႇၸဝ်ႈ ပုတ်ႉထယင်းႁိူင်း ၸူဝ်ႈၵႃႈသႃႇသၼႃႇ 500 ပီၸပ်း 500 ပီတင်းၸပ်းၵၼ် ပဵၼ်ဢၼ်ၼၼ်ႉ ပဵၼ်ဢၼ်တမုတ်ႉတယသင်ႇၶႃႇ တပႄးၽြႃးၼေႃႇမုၼ်ႁိူင်းၵူႈၸဝ်ႈ ၶႃႈၸင်ႇလႆႈယွမ်းယွမ်းၵႂၢမ်းၸမ်လႄႈ ၵူမ်ႈတေႃႇၵိူင်းဝၼ်ႇတၼႃႇ ၵၼ်ႇတေႃးပုတ်ႉထ ၵၼ်ႇတေႃးထမ်ႇမ ၵၼ်ႇတေႃးဢရိယ ၵၼ်ႇတေႃးတမုတ်ႉတယသင်ႇၶႃႇ မွၼ်းငဝ်း လိူဝ်သေၼၼ်ႉလႄႈ ၵၼ်ႇတေႃးထႅင်ႈလႄႈ မႃႇတႃႇပိတႃႇ ၽြႃးယွတ်ႈၸဝ်ႈလၢႆထႃႈသွင်ၵႂႃႇယဝ်ႉ။ ၶႅၼ်းတေႃႈ လူတ်းယၢၼ်တၢင်းၽၢၼ်မိူင်းၵူၼ်း ယၢၼ်မီးမႃးၵိတ်ႇၶွင်ႈလူၺ်ႈတႃႉ။ လိူဝ်သေၼၼ်ႉ ၵၼ်ႇတေႃးသြႃႇသမႃးလႄႈ ပၢၼ်ၼႄပၢၼ်ပွၼ်ႉ ၵူၼ်းလႅင်းၵေႃႈ လွင်ႈတြႃးသွၼ်သင်ႇ မိူဝ်ႈၼႆႉဝၼ်းၼႆႉ ၶႃႈၸင်ႇၶူပ်းမူၵ်ႇဝႆႈ တႃႇတႃႇသြႃႇၽြႃးယွတ်ႈၸဝ်ႈၼႆႉ ၵႂၢင်ႈၵႂၢင်ႈယွင်ႈယဝ်ႉ။ ဢၼ်လႂ်သေၵေႃႈ ဢိင်မီးၸူႇလႃႇသတိ ၽြႃးယွတ်ႈၸမ်ႉ မွၵ်ႇၶေႃးသႅင်ၸၢင်ႇ 11 သွင်ၼၢင်း ၶႅၼ်းၼႃႇတေႃႇမႃးၸႃႉ သၵမ်းပွႆးထမ်း ၶမ်းလႅင်သႅင်လၢဝ် ၽြႃးမွၵ်ႇၼႄတၢင်းယႃႇပိူင်လူၺ်ႈတႃႉ သြႃႇသမႃးလႄႈ ပၢၼ်ၼႄပၢၼ်ပွၼ်ႉ ပေႃးတွင်းၸိုၼ်ႈသလၢင်းမင်ႇၵလႃႇ မိူဝ်ႈၼႆႉဝၼ်းၼႆႉ ၶႃႈတၵ်းထုၵ်ႇပျႃး ထမ်ႇမတေႇသၼႃႇၵၢင်ၵျွင်း လိူၵ်ႈလူၺ်ႈၽူႈပႃးမုင်ႈၸႃႉ ပလႃႇပီႇတိ ၸေႇၼႃႇတၵႃႇၸဝ်ႈၶႃႈ ၶုၼ်ၼၢင်းယၢင်းမူၼ်း ၵႃႈပၵ်းပႃးယၢင်းလႃႈ တႃႇၵွႆယွႆႈတႃႇ ယီႈယွႆႈတႃႇမျၢတ်ႈ မႃးမေႃၵႃႈတႄႉၼႃႇဝႃႈ သၵ်းထႃႇႁွင်ႇ ႁဝ်းၵေႃႈ ၸင်ႇလႆႈယိင်ႈယုၵ်ႉၸူၵ်းဢဝ် ၵႂၢမ်းသဵင်ၶမ်းလႅင် ၽြႃးၵႅၼ်ႇတၢင်းလူင်ဝၢၼ်ႇ ၶျွတ်ႈၼႆႉၵွၼ်ႇယဝ်ႉ။ ၼင်ႇဢၼ်ၸေႇထေႃးၸေႃး ၸေႇတၼႃႇတၵႃႇ မျွၵ်ႈၼၢင်းၼွႆႉ ဢဝ်တၢင်းတၢင်းယေး ၽူႈမီးတၢင်းဢလၢႆ မၢႆၸႂ်ယွၼ်းယိၼ်း လိၼ်းသႅင်တြႃးၵေႃႈ ၵႃႈတၢင်းလူင်ၶႆႈထွမ်ႇ ပၢင်းဢဝ်တြႃးၽြႃးပဵၼ်ၸဝ်ႈ တီႈမိူဝ်ႈလႂ်ဝၼ်းပူၼ်ႉလိူၼ်ပူၼ်ႉ ၸင်ႇဝႃႈ ႁႂ်ႈပဵၼ်တၢင်းၵုသူဝ်ႇ မီးသမ်ႇသႃႇၽြႃး ၸၢတ်ႈၼႆႉၸၢတ်ႈၼႃႈ ၼင်ႇၵႃႈလဵဝ် ၸွမ်းထွမ်ႇတြႃးယဝ်ႉ။ ဢဝ်တဵမ်တၵႃႇၸဝ်ႈၶႃႈ ၶုၼ်ၼၢင်းယၢင်းမူၼ်း ထူၼ်ႈၼႃႈပူၼ်ႉသဵင်ႈတီႈ မိူဝ်ႈၼႆႉ ၸေႇၼႃႇပၢင်ႇၵုၵီႇ ဢမႃႇသဝ်းဝဝ်းသွမ်ႇလႃးလႃး ၸွႆႈလႆႈဢွၼ်ၵၼ်ၶတ်းၼႃၸႂ် တူဝ်ၽႂ်ၶိင်းငၢမ်းမၼ်းၵေႃႈ ၵႅၼ်ႇၸူးၸၢမ်းၵၢတ်ႇၼႆယဝ်ႉ။ ၼင်ႇၼင်ႇ သမ်ႉပေႃးၵျူဝ်းပဵၼ်တႃႇ ၵျူဝ်းပၢၼ်ၵွၼ်ႇပၢၼ်ၽီ သိုဝ်ႈလီဝၼ်းလႅင်းၵေႃႈ ၵႃႈလႆႈၶႃႈၸိုၼ်ႈသႂ် ႁဝ်းပဵၼ်ၵူႈသူၼုမ်ႇထဝ်ႈၸဝ်ႈၶႃႈ တၵႃႇၶုၼ်ၼၢင်း ထွမ်ႇၸႅင်ႈၸႅင်ႈၼေႃႈ တြႃးသပ်ႉပိၺ်ႇၺုၵႅၼ်ႇၸဝ်ႈ ပုတ်ႉထႃႇသွၼ်ၼေႃႈၼႆ ၵူၼ်းႁဝ်းယူႇလူၺ်ႈၵၢၼ်လီၵွင်းမူး သူဢဝ်တူဝ်ၽႂ်ၶိင်းမၼ်း ၼင်ႇၸႂ်ၶေႃးလူဝ်ႇဢၢင်ႈ ၵွႆးၵႃႈ ပေႃးတေႁေႃႈတွႆႇတၢၼ်း ၶၼ်ယၢဝ်းၶၢဝ်ယိၼ်း မၼ်းတိုၼ်းၼမ်ၼႃ လူၺ်ႈယွၼ်ႇၶဝ်ႈတႃယိင်းၸၢႆး ၵေႃႈၼင်ႇၸႂ်ၶေႃးပႆပွင် ၵွႆးၵႃႈ ဝႆႉသေလႅင်ၵၢၼ်ပဵၼ်ၶေႃး ႁဵတ်းၼင်ႇၼမ်ႉလွတ်ႈလေႃး ၸွင်ႇၸွင်ႇသဵင်မေႃးယဝ်ႉ။ ပေႃးတေႁေႃႈလႅင်ၵႃႈယူႇ ပႆႇႁူႉပႆႇၸႅင်ႈ လႅင်ပွင်ႇၵၢင်ၸႂ်ၼေႃႈ။ ပေႃးဢမ်ႇလၢတ်ႈဢဝ်ပဵၼ်ၵမ်းပဵၼ်ၵမ်း ၶိူဝ်းထမ်းၶိူဝ်းသိၼ် ၶိူဝ်းၵိၼ်ၶိူဝ်းတၢၼ်း ဢၶၢၼ်းယွၼ်ႇၼၼ်ႉ လႅင်းယူႇၼႂ်းၸႂ် ပႆႇပွင်ႇပႆႇၸႅင်ႈ ပေႃးဢမ်ႇၶိုၼ်းၶႂ်ႈဢပုမ်ႇမၼ်းထႅင်ႈ ၵွႆးၵႃႈ တေဝၢင်းယိုတ်ႈၵိုတ်းသေ သၢႆသႅင်တြႃး ပေႃးလႅင်းၵႃႈၼႂ်းၸႂ်လူႉ ၽူႈလႅင်းၵႃႈၼႂ်းၸႂ် မႃးလတ်းၵႂႃႇပွင်ႇဝႃႈ ၵွႆးၵႃႈ ဝႆႉသေလႅင်ၵၢၼ်တွၼ်ႈၼိုင်ႈ ပဵၼ်ဢဝ်သေၸႃႉ ၽႂ်ၵေႃႈတွင်း ပေႃးမွင်ထႅင်ႈ ၶၼ်ၼႃႈတေမႃး ႁဝ်းသမ်ႉၶႄႈဝႆႉပဵၼ်ၵမ်း ၽူႈလႂ်ၵေႃႈ သူးတွင်း မီးငိုၼ်းမီးၶမ်း ႁႂ်ႈလႆႈၵိၼ်လႆႈလူႇ လႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ၶျၢမ်းသႃႇသေၵမ်း လူၺ်ႈတႃႇ မုၼ်ႁွႆႈမုၼ်ႁွႆႈ။ ၼႆႉႁဵတ်းၼႆႉ ၵႃႈၸဝ်ႈၶႃႈ ၶုၼ်ၼၢင်းယၢင်းမူၼ်းႁဝ်းၶဝ်ၼေႃႈ တြႃးတေႃႇၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ ဢမ်ႇၼပ်ႉတေႃႇတေလႆႈထွမ်ႇ ဢမ်ႇၼပ်ႉတေႃႇတေလႆႈယိၼ်း ဢမ်ႇၼပ်ႉတေႃႇတေလႆႈၺႃး သၢပ်ႇသိင်ႇသၢပ်ႇသၢင်ႈ လႆႈပၢင်းမႃးၵေႃႈ မၼ်းငၢႆႈငၢႆႈ။ ပၢင်းပီၼိုင်ႈပဵၼ်ပီၼိုင်ႈ ပၢင်းလိူၼ်ၼိုင်ႈပဵၼ်လိူၼ်ၼိုင်ႈ ပၢင်းဝၼ်းၼိုင်ႈပဵၼ်ဝၼ်းၼိုင်ႈ ပၢင်းဝႆႉတႄႇမိူဝ်ႈၽၢၵ်ႇၵွၼ်ႇပီၵၢႆပုၼ်ႉၼႃႇ ပၢင်းဝႆႉၵေႃႈ မၼ်းႁိုင်ၼႃႇယဝ်ႉ။ ၵမ်းၼႆႉ သမ်ႉၶိုၼ်းမႃးထႅင်ႈ တၵႃႇမျွၵ်ႉၼွႆႉၶဝ် တၢင်းၼၢင်းယေးၵေႃႈ ဢမ်ႇလူင်ဢမ်ႇလိုမ်းၵၢၼ်ၵုသူဝ်ႇသေဢမ်ႇၵႃး ၵိုၵ်းပႃးတင်းဝၢၼ်ႈတင်းၼႃးၵေႃႈ ဢမ်ႇလိုမ်းၵၢၼ်ၵႃႈၼႃးမုၼ်းၼႆလႄႈ ၸင်ႇလႆႈၽွမ်ႉသဵင်တဵင်ပၢၵ်ႇ ၶတ်းၸႂ်ၵျူဝ်းၸႃး ပၢင်းဢဝ်တြႃးလႄႈ မႃးႁေႃးတီႈဝတ်ႉၼႆႉယဝ်ႉ။ ႁႂ်ႈပေႃးပဵၼ်ၵုသူဝ်ႇၼႆႉ သမ်ႇသႃႇၽြႃး ၸၢတ်ႈၼႆႉၸၢတ်ႈၼႃႈၼေႃႈ ၸူဝ်ႈၵႃႈပႆႁွတ်ႈပႆထိုင် မိူင်းၶမ်းမႃႇၼိပ်ႉပၢၼ်ႇၼၼ်ႉၵေႃႈ တြႃးၼၼ်ႉ ႁႂ်ႈလႆႈပၼ်ၺၢၼ်ႇႁဝ်း၊ တြႃးၼၼ်ႉ ႁဝ်းလူဝ်ႇလႆႈဢဝ် သိုဝ်ႈၽႂ်သိုဝ်ႈမၼ်း ၵႂႃႇဝၼ်းတႃႇမိူဝ်းပႃႈၼႃႈ။ ၵူၼ်းႁဝ်းၼႆႉ မိူဝ်ႈႁဝ်းပေႃးပဵၼ်ၵူၼ်းထူပ်းသႃႇသၼႃႇၸိူင်ႉၼႆၼႆႉ တွင်းဝႃႈ ပေႃးပဵၼ်ၵူၼ်းထူပ်းသႃႇသၼႃႇယဝ်ႉၼႆ ႁဝ်းလႆႈပိုင်ႈဢိင်သင်ဢေႃႈ၊ ႁဝ်းထုၵ်ႇလႆႈပိုင်ႈဢိင်သင်ဢေႃႈၼႆ မၼ်းမီးမဵဝ်းမၼ်းၼင်ႇၵဝ်ႇၼေႃႈ။ ၵမ်ႈၽွင်ႈၵေႃႈ ပိုင်ႈၵုင်ႇပေႃႈၵုင်ႇမႄႈ၊ ပေႃးဝၢႆးပေႃႈမႄႈဢမ်ႇမီးယဝ်ႉၼႆၵေႃႈ သမ်ႉယူႇယၢပ်ႇၵိၼ်ၽိုတ်ႇ တုၵ်ႉၶ ၶုပ်ႉယုပ်ႈယၢပ်ႇယၢၼ် ၶၼ်ၽၢၼ်ၸႂ်ၵေႃႈမီး။ ဢၼ်ပဵၼ်ၵူၼ်း ၽူဝ်ၵူပ်းမေးၵေႃႈ တေႃႈယၢပ်ႇ၊ မၢင်ၵေႃႉၵေႃႈ ပိုင်ႈၵုင်ႇလုၵ်ႈၵုင်ႇလၢင်း၊ မိူဝ်ႈပႆႇမီးလုၵ်ႈမီးလၢင်း ယၢပ်ႇယၢၼ်ၽၢၼ်ၸႂ်၊ ပေႃးမီးလုၵ်ႈမီးလၢင်းမႃး ၸၢင်ႈၵတ်းၸႂ်ၶေႃးသၢမ်းသႃႇၼၼ်ႉၵေႃႈမီး။ ယဝ်ႉ မၢင်ၵေႃႉၵေႃႈ လွင်ႈၸဝ်ႈလွင်ႈၽူဝ် လွင်ႈၽူဝ်လွင်ႈမေး၊ ပေႃးဝႃႈမိူဝ်ႈၽူဝ်လီမေးလီမီးယူႇ ၼႆၵေႃႈ ဢွၼ်ၵၼ်ႁဵတ်း ဢွၼ်ၵၼ်ႁႃ ဢွၼ်ၵၼ်ၵိၼ် ဢွၼ်ၵၼ်လူႇ ဢွၼ်ၵၼ်ယူႇ ၼႆၵေႃႈ သမ်ႉပေႃးပေႉဝႃႈ ပေႉပေႉၸုမ်ႇၸုမ်ႇယူႇၵေႃႈမီး။ ယဝ်ႉ ပေႃးဝႃႈမၼ်းထုၵ်ႇလႆႈၵိၼ်ၵုင်ႇၽၢႆႇၽူဝ်ၼႆ ပေႃးဝႃႈၽူဝ်ၼၼ်ႉဢမ်ႇမီးၼႆၵေႃႈ မေးၼၼ်ႉၵေႃႈ ဝၵ်ႉပႆႇမႃးႁႃပႆႇလႆႈ ပဵၼ်တၢင်းမႆႈတၢင်းပူႇယူႇၵေႃႈ ဢမ်ႇသႃႇၵႂႃႇၵေႃႈ ဢမ်ႇပျေႃႇ ဢဝ်သေႃႇယူႇမွင်ႁင်းၵေႃႉလဵဝ် ၵွႆးၵိုတ်းဢမ်ႇၸႃႉ ၵိုတ်းဢမ်ႇၸၢင်ႈ ဝူၼ်ႉဢမ်ႇပဵၼ် ၵိုတ်းႁူးတၼ် ၽၼ်းႁူးတိပ်ႇ ႁိပ်ႇမွၵ်ႇႁူဝ်ၸႂ် မွၵ်ႈဢႅတ်ႉဢႅတ်ႉၵေႃႈမီး။ မၢင်ၵေႃႉၵေႃႈ ပေႃးဝႃႈမႄႈယိင်းတၢႆပႅတ်ႈၼႆၵေႃႈ ၵူၼ်းၸၢႆးၵေႃႈ ပဵၼ်ၵလူၵႂႃႇ ပဵၼ်ၸရႃမႃး။ ၼၼ်ႉၵေႃႈ ၵိုတ်းႁူဝ်တၼ်ၽၼ်းၼူၼ်ႉ တေႁဵတ်းသင် ပဵၼ်သင် ၵႂႃႇထၢင်ႇတီႈ ၵႂႃႇထၢင်ႇတီႈဢေႃႈ။ မိူဝ်ႈၽူဝ်ၵေႃႈမီးၸွမ်းၵၼ်ၼေႃႈ တႄႉပိူၼ်ႈၵေႃႈႁွင်ႉပေႃႈလဵင်ႉ ၽူဝ်မႄႈယိင်းတၢႆပႅတ်ႈၼႆ ပိူၼ်ႈႁွင်ႉဝႃႈ တဵင်ႉႁဝ်းၶိုၼ်းမႃးပဵၼ်လုၵ်ႈလဵင်ႉပိူၼ်ႈၼႆၵေႃႈမီး။ တွင်းဝႃႈမၼ်းပဵၼ်ၵၢမ်ႇၽႂ်ၵၢမ်ႇမၼ်းၼႆ မၼ်းႁႅင်းလႄႈ မၼ်းပဵၼ်ၼၼ်ၼႃႇၼႆ ၶႃႈၼႆႉ ၶႆႈၼႄမဵဝ်းမၼ်း ၶႆႈၼႄမဵဝ်းမၼ်း ၵွပ်ႈပိူဝ်ႈၸိူဝ်း ၵွပ်ႈပိူဝ်ႈမီးလိတႃႇၼႁဝ်းသဵင်ႈသဵင်ႈဢႃႈ။ မိူဝ်ႈႁဝ်းပဵၼ်ၵူၼ်းၼၼ်ႉ ပေႃးလႄႈ တင်းၽူဝ်တင်းမေးႁဝ်း ၽွမ်ႉသဵင်ပဵင်းပၢၵ်ႇၵၼ် ႁဵတ်းဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ မိူဝ်ႈၸၢတ်ႈၵွၼ်ႇပၢၼ်ဢွၼ်ႁဝ်းၵေႃႈ ၸၢတ်ႈၼႆႉၶိုၼ်းမႃးပဵၼ်ၽူဝ်ပဵၼ်မေးၵၼ် ဢွၼ်ၵၼ်ၵိၼ် ဢွၼ်ၵၼ်လူႇ ဢွၼ်ၵၼ်ပျေႃႇ ဢွၼ်ၵၼ်လႆႈႁဵတ်းတႃႇၼၵုသူဝ်ႇ ဢွၼ်ၵၼ်မၢၵ်ႈမီးလီပဵၼ်ယဝ်ႉ။ မိူဝ်ႈၸၢတ်ႈၵွၼ်ႇဢွၼ်ၽဝ်ႇ တင်းလုၵ်ႈတင်းလၢင်းႁဝ်းႁေ ဢွၼ်ၵၼ်ႁဵတ်းဢွၼ်ၵၼ်သၢင်ႈၼႆၵေႃႈ ၸၢတ်ႈၼႆႉ တဵမ်လုၵ်ႈတဵမ်လၢင်းႁဝ်း ၸင်ႇၶိုၼ်းလႆႈဢွၼ်ၵၼ်ႁဵတ်းဢွၼ်ၵၼ်သၢင်ႈယဝ်ႉ။ ပေႃးဝႃႈႁဝ်းဢမ်ႇႁဵတ်းပေႃးၼႆတႄႉၸိုင် ႁဝ်းဝႃႈပုင်ႇၸၢမ်ႇတႅင်ႈ ႁဝ်းဝႃႈၵူၼ်းၸၢႆးၼႆႉလူးၵွၼ်ႇၼႃႇ ဢၼ်လမ်ဢၼ်လႂ်ၵေႃႈ မႄႈယိင်းလႅၼ်ႈဢွၼ်ၼႃႈ ဢၼ်လမ်ဢၼ်လႂ်ၵေႃႈ မႄႈယိင်းလႅၼ်ႈဢွၼ်ၼႃႈ မီးဢၼ်လမ်ဢၼ်လႂ်ၵေႃႈ ပေႃးမႄႈယိင်းဝႃႈ ၵူၼ်းၸၢႆးဢမ်ႇႁဵတ်း ပေႃးမႄႈယိင်းဢွၼ်လူႇၵေႃႈဢမ်ႇလူႇ ပေႃးမႄႈယိင်းဢွၼ်မိူဝ်းၵျွင်းၵေႃႈဢမ်ႇမိူဝ်း ပေႃးမႄႈယိင်းဢွၼ်တၢၼ်းၵေႃႈဢမ်ႇတၢၼ်း ပေႃးမႄႈယိင်းဝႃႈ ႁဝ်းလူႇဢၼ်ၼႆႉ ႁဝ်းလူႇဢၼ်ၼႆႉၼႆ လႄႈၵေႃႈဢမ်ႇၶုၵ်းၸႂ်လႄႈ ဢမ်ႇၶႂ်ႈၸႂ်ပွၵ်ႈ ပေႃးမႄႈယိင်းဝႃႈ ႁႅင်းသုမ်ႇမိူဝ်းၵျွင်းလႃႈၼႆ ပေႃးဢမ်ႇၵႆႉတူၵ်းဢိင်ၵေႃႈဢမ်ႇမိူဝ်း။ ဝၢင်းမႃးဝႃႈတႄႉ ၸၢတ်ႈတေမႃးၶိုၼ်းၵႂႃႇပဵၼ်ၵူၼ်းၼေႃႈ လႆႈဢဝ်မႄႈယိင်းဝႃႈလၢႆလၢႆ ပေႃးမႄႈယိင်းပၼ်ၵိၼ်ၵေႃႈ ဢမ်ႇလႆႈၵိၼ်ၵမ်းလဵဝ်။ ၼႆႉ ၽႂ်ယႃႇပေႁဵတ်းႁႂ်ႈၵမ်းၼႃႇၼေႃႈ။ ၵေႃႈယဝ်ႉ ၵမ်းၼႆႉ ၼၢင်းယိင်းၵေႃႈ သမ်ႉပဵၼ်ၼၼ်ၵဝ်ႇ ဢၼ်လႂ်ၵေႃႈ ဢဝ်ၵူၼ်းၸၢႆးဝႃႈလႃႈ ဢဝ်လႂ်ၵေႃႈ ဢဝ် လူႇႁင်းၵေႃႈ ဢူႈၶဝ်ဝႃႈလႃႈ လူႇႁင်းၵေႃႈ ဢဝ်ပေႃႈၶဝ်ဝႃႈလႃႈ လူႇႁင်းၵေႃႈ ဢဝ်ဢူၺ်းၸၢႆးၶဝ်ဝႃႈလႃႈ ၼႆ မိူဝ်းဢူၺ်းၸၢႆးၶဝ်ၼႆ ၵမ်းၵမ်း ဢဝ်ဢူၺ်းၸၢႆးၶဝ် မိူဝ်းၵျွင်းတိၵ်းတိၵ်းၼႆၵေႃႈ ဢၼ်ႁဝ်းပဵၼ်ၼၢင်းယိင်းလႄႈ မေႃႁဵတ်း မေႃႁႃ မေႃလူႇ မေႃတၢၼ်းသင် ၵႃႈမၢင်ၵေႃႉ မေႃႁဵတ်းဢုတ်ႇမွၵ်ႇ ဢဝ်တွင်ႇဢႆႈယမ်ႉ ၸၢင်ႈပဵၼ်ၼႆၵေႃႈ ၸၢတ်ႈၼႃႈပၢၼ်လိုၼ်းၵေႃႈ ၶိုၼ်းဢဝ်ပႂ်ႉၵိၼ်ပိူၼ်ႈ ႁူၸႅပ်းၸႅပ်းၽႅပ်းတႃ ယႅပ်းယႅပ်းယဝ်ႉ ၼေႃႈ။ ၸင်ႇဝႃႈ လူဝ်ႇဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ လူဝ်ႇဢွၼ်ၵၼ်ႁႃ ၵၢမ်ႇၽႂ်ပုင်ႇမၼ်း ပုင်ႇၽႂ်ၵၢမ်ႇမၼ်းမီး ၵမ်းၼႆႉ တေၶႆႈၼႄဢပုမ်ႇမၼ်း ၵမ်းၼႆႉၼေႃႈ။ ၼႆႉပဵၼ်ငဝ်ႈမၼ်းၼႆႉ ၵမ်းၼႆႉ တေၶႆႈဢပုမ်ႇမၼ်းၼႃႇ ၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉၼႆဝႃႈ ၼႂ်းလိၵ်ႈတႄႉ ယဝ်ႉ ၵမ်းၼႆႉ ပိူၼ်ႈၼႂ်းထမ်ႇမၼိယၢႆးၼႆႉ ၸၵ်းၵဝ်ႇၼေႃႈ ၼိယၢႆးမၼ်း ၼႂ်းထမ်ႇမၼိယၢႆးမၼ်း ပေႃးၼႆ ပေႃးဝႃႈ လိၵ်ႈၵႂၢမ်းဝႃႈၼႆလႄႈ သင်ပဵၼ်ႁူဝ်လူၵ်ႈႁူဝ်ၵႃးၵေႃႈ ဝႃႈၼႆလႄႈၼႆ မၼ်းႁၢင်ႈဢီးထူဝ်ႇငဝ်ႈၼႃႇ မၼ်းတေၵႂႃႇထႅင်ႈသဵၼ်ႈၼႃႇလူး ပေႃးဝႃႈၼႆလႄႈၼႆ မၼ်းတေၵႂႃႇထႅင်ႈသဵၼ်ႈၼႃႇ ၼႆ ပေႃးဝႃႈထမ်းၼႆၵေႃႈ ၼိယၢႆးၼႆၵေႃႈ ပေႃးဝႃႈယၢႆး မၼ်းတေၵႂႃႇၽၢႆႇၵေႃႈ ပေႃးယၢႆးၵေႃႈ ႁဵတ်းၼႆၵေႃႈ ယွၼ်ႉၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉ ယင်းမီးမိူင်းလူင်တိူင်းၵႃး ၸႄႈႁေႃၶမ်း ၸႄႈႁေႃၶမ်းမိူင်း ပတုမဝတီ ၼႆဝႃႈ မိူင်းၼၼ်ႉ ဝၢၼ်ႈႁိူင်းမိူင်းပျေႃႇ ၵျေႃႇၼႅၼ်ႈပူၼ်ႉသဵင်ႈ တီႈၵူၼ်းသတ်းၼႃထီႇမၼ်း ပေႉၵွႆၵိုၼ်း ငိုၼ်းၵေႃႈယင်းပေႉၵွႆၼွင်း ၽွင်းမူၼ်ႈၸႂ်သိူဝ်း မိူင်းတႃႇႁိူဝ်းသိုၵ်းၼမ်ၵႄး မိူင်းမူၼ်ႈငဝ်ႈၸႂ်ၵူႈၼၢင်းဢေး မိူင်းၼၼ်ႉမၼ်းလွတ်ႈသႅၼ်ၽေးဝႆႉဢေႃႈ။ ၼႆႉ ၼႂ်းမိူင်းပတုမဝတီ ဝႃႈမိူင်းၼၼ်ႉၼေႃႈ။ ၼႂ်းမိူင်းဝတ်ႉပတုမဝတီၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈၵိုၼ်း ငိုၼ်းၵေႃႈၼမ် ၶမ်းၵေႃႈလိူင်ႇ ဢၼ်လႂ်ၵေႃႈ ၽႂ်ဢမ်ႇလႆႈတုၵ်ႉၶ ဢမ်ႇလႆႈသူပ်းသႂ်မႆႈၸႂ် ၵႂႃႇတၢင်းလႂ်ၵေႃႈ ဢမ်ႇလႆႈၵူဝ်လၢၼ်ႇၵူဝ်ၸူၼ် ၶိင်ႇၽူၼ်ၽူၼ်မၢၼ်ႇ ၶိင်ႇလႅတ်ႇလႅတ်ႇမၢၼ်ႇ ၼႅင်ႇငၢၼ်းမိူင်းၸဝ်ႈ ၵူၼ်းထဝ်ႈသမ်ႉပေႃးၵူဝ်ထဝ်ႈဢႃႈ မိူင်းၼၼ်ႉၼေႃႈ ဢလူဝ်း ၵူဝ်ထဝ်ႈတိၵ်းတိၵ်းၵူၺ်းဢႃႈ ၼႆဝႃႈ။ မိူင်းၼၼ်ႉမၼ်းပျေႃႇၼႃႇ ၵႆႇလၵ်ႉႁၢင် ၼၢင်းလၵ်ႉသိၼ်ႈ ဝၢၼ်ႈဢမ်ႇပိၼ်ႈမိူင်းပင်း မီးၵူၼ်းၸင်းၵၼ် ဢၼ်လႂ်ၵေႃႈ ပိူၼ်ႈၼႄႉၼိုင်ႈၶူဝ်း ပိူၼ်ႈလဵၼ်ႈၼိုင်ႈၶူဝ်းမႂ်ႇ ပိူၼ်ႈၼိုင်ႈၶူဝ်းၵဝ်ႇ မႃပေႃးမေႃႁဝ်ႇႁင်းဝႃႈ မႃၼႆႉ ပေႃးလႆႈသွၼ်ၵၼ်ႁဝ်ႇဝႃႈ မေႃႁဝ်ႇ မႃတူဝ်ထဝ်ႈ သွၼ်တူဝ်ၼုမ်ႇဝႃႈ ၼႆႉ မႃသွၼ်ၵၼ်ဝႆႉ ပေႃးသုမ်ႇမေႃႁဝ်ႇမၼ်းလႆႈ ၼႆဝႃႈ ႁဝ်းမဵဝ်းတူဝ်ပႂ်ႉႁိူၼ်းပိူၼ်ႈၼႆႉ ႁဝ်းလႆႈမေႃႁဝ်ႇ ၼႆဝႃႈ တူဝ်ထဝ်ႈၼၼ်ႉ ပေႃးလႆႈသွၼ်တူဝ်ၼုမ်ႇၼၼ်ႉႁဝ်ႇဢႃႈ မၼ်းၸၢင်ႈႁဝ်ႇၸႃႉ ဝၢၼ်ႈလီမိူင်းလီၼႃႇ တေဝႃႈႁဝ်ႇၽူႈလၵ်ႉ ၽူႈလၵ်ႉၵေႃႈမီး တေဝႃႈႁဝ်ႇဝူဝ်းမႃးၸၢင်ႈယၢႆး ႁဝ်ႇၵႆႇမႃးတဝ်ႈသူၼ်ၵေႃႈမႃးမီး မၼ်းမီးယၢင်ႇၸီႉၸီႉၸွႆႈၸွႆႈ ဢူဝ်ႈ မိူင်းၼၼ်ႉတႄႉ ပေႃးဢမ်ႇၵတ်းတႄႉ ႁိူၼ်းၼႆႉ ဢမ်ႇႁဵတ်းၽႃၵွၼ်ႇဝႃႈ မိူင်းၼၼ်ႉၼႃႇ၊ ပေႃးဢမ်ႇၵတ်းတႄႉ ႁိူၼ်းဢမ်ႇႁဵတ်းၽႃဝႃႈ၊ မၼ်းၸေႃႉၼႃႇ ဝၢၼ်ႈသႂ်မိူင်းသႂ်ၼႃႇယဝ်ႉ။ ၵမ်းၼႆႉၼႆ သမ်ႉမီးသွင် မီးသထေးသွင်ၵေႃႉၽူဝ်မေးဝႃႈ။ သထေးသွင်ၵေႃႉၽူဝ်မေးၼႆႉ ဢရူဝ်ႇၶႃႇၼႆႉ မၢၵ်ႈမီးလီပဵၼ် ၵတ်းယဵၼ်ၶႅၼ်းၶႅင် ဢုၵ်ႉၸႃႇၽၼ်ႇတႃႇၼႆႉ တဵမ်တိုၵ်းတဵမ်ၵၢင်ႇ။ ထၢင်ႇႁၢင်ႈၵိၼ် ထၢင်ႇႁၢင်ႈလူႇၼႃႇ ပဵၼ်ပေႃႈလဵင်ႉမႄႈလဵင်ႉပိူၼ်ႈတႄႉယဝ်ႉ။ ၵမ်းၼႆႉ ၼၢႆးသထေးၼႆႉ ၸပ်းတွင်ႉပႃးတူဝ်လူး၊ ၸပ်းတွင်ႉပႃးတူဝ်ယဝ်ႉ။ ၵမ်းၼႆႉ မွၵ်ႇထိုင်ၽူဝ်မၼ်းဝႃႈ ၶိင်းသထေးဢိူၺ်း ၶိင်းသထေး ႁဝ်းတႄႉ ဢမ်ႇမိူၼ်ၼင်ႇသူၵူႈပွၵ်ႈယဝ်ႉ။ ႁိုဝ် ႁဵတ်းသင်လႄႈ ဢမ်ႇမိူၼ်ႁဝ်းၵူႈပွၵ်ႈဢႃႈ။ မိူဝ်ႈၵူႈပွၵ်ႈတႄႉ ပေႃးသူလႅၼ်ႈသၢႆႉၵေႃႈ လႅၼ်ႈၸွမ်းသူ၊ သူလႅၼ်ႈၶႂႃၵေႃႈ လႅၼ်ႈၸွမ်းသူ၊ ပေႃးသူပဵၼ်ႁူဝ် ႁဝ်းပဵၼ်ႁၢင်၊ သူဢဝ်ၽႅဝ်မိူင်းလႂ် ႁဝ်းဢဝ်ၽႅဝ်မိူင်းၼၼ်ႉ။ ၵမ်းၼႆႉတႄႉ ႁဝ်းမိူၼ်ၼင်ႇၵူႈပွၵ်ႈၵူႈၽဝ်ႇဢႃႈ၊ ႁဝ်းတႄႉ သွၼ်ႉသွင်ယဝ်ႉ။ သူၵေႃႈ သွၼ်ႉသွင် သွၼ်ႉသၢမ်ပႃးသူ။ သွၼ်ႉသွင် သွၼ်ႉသၢမ်ၵႂႃႇယဝ်ႉ။ ႁႃႉ ယင်းဢႃႈ သွၼ်ႉသွင် သွၼ်ႉသၢမ် ယင်းဢႃႈ။ မိူဝ်ႈႁဝ်းသွၼ်ႉသွင်တႄႉ မၼ်းၵေႃႈ ပိူဝ်ႈႁဝ်းၸပ်းတွင်ႉ သွၼ်ႉသၢမ်ပႃးဢူးၼၼ်ႉယူႇၼႃႇ။ သွၼ်ႉသွင်ဢဝ် ၵမ်းၼႆႉ ၼၢႆးသထေးၼႆႉ ၵူပ်ႉၵူဝ်ၼေႃႈၼေႃႈ။ ၼႂ်းပူႇမၼ်းမီးၵွင်ႈလူး။ ၼၢႆးသထေးမႃးၼႆႉ တႄႉဝႃႈ မၼ်းသွၼ်ႉသွင်ဢႃႈ ၵမ်းၼႆႉၼေႃႈ။ လႄႈ ႁဝ်းတေႁိုဝ်ဢမ်ႇႁူႉၼႆဝႃႇ။ ၵမ်းၼႆႉ ဢဝ်မႃးၼႃႇ ပုမ်ယႂ်ႇမႃး ယႂ်ႇမႃး ၼၢႆးသထေးၼႆႉ ပုမ်ယႂ်ႇမႃးယဝ်ႉလူး။ ပေႃးပုမ်ယႂ်ႇမႃး ၵမ်းၼႆႉ ၸမ်လႆႈ 10 လိူၼ်မႃး ၵမ်းၼႆႉ ၼၢႆးသထေးၵေႃႈ ယၢမ်ႈၵိူတ်ႇလုၵ်ႈဢႆႈပွၵ်ႈဝႃႈ ထၢမ်ၼႂ်းၽူဝ်ဝႃႈ ႁဝ်းတေႁိုဝ် ၶိင်းသထေး မိူဝ်ႈလဵဝ်ၼႆႉ ႁဝ်းဢမ်ႇမေႃၵိူတ်ႇလုၵ်ႈ ၼႆဝႃႈ။ ႁဝ်းတေၵႂႃႇၸူးၽႂ် ၸၢင်ႈၽႂ်လႃႇ သူဝႃႈၵိူတ်ႇလုၵ်ႈႁႃႉၼႆ ၼႆဝႃႈ။ ထၢမ်ၼႂ်းလၵ်းသမႃးၶဝ်လူး ၼႆဝႃႈ ၽူဝ်ဝႃႈ။ လူဝ်ႇလၵ်းသမႃးၶဝ် မေႃၵိူတ်ႇယူႇ။ ပၼ်ႇဢႃႈ ၵႂႃႇႁႂ်ႈလၵ်းသမႃးၶဝ် သူၸဝ်ႈႁဵတ်းၵၢၼ်ၼႆႉ မေႃၵူႈမဵဝ်း ၵူႈမဵဝ်းႁႃႉ ၼႆဝႃႈ။ ၵႂႃႇထၢမ်လၵ်းသမႃးၶဝ် ဢေႃႈ မႄႈလဵင်ႉသထေးႁဝ်းၶႃႈၼႆႉ မေႃႁဵတ်းၵူႈမဵဝ်းၶႃႈ၊ ဢၼ်မေႃၼႆႉ ၵိူတ်ႇလုၵ်ႈဢွၼ်ႇဝႆႉ သမ်ႉလႆႈဢလူဝ်ႇ ၼႆဝႃႈ။ ပိူဝ်ႈသိူဝ်ႈၵဝ်လူဝ်ႇမဵဝ်းၼႆႉ ၶဝ်သမ်ႉမေႃလႃႇ လၵ်းသမႃးၸိူဝ်းၼႆႉၵေႃႈ ၼႆဝႃႈ။ ၸိုင်သမ်ႉမေႃလႃႇ ၵဝ်ၵေႃႈလူဝ်ႇၵပ်း လူဝ်ႇၸၢင်ႈသူၸဝ်ႈၵိူတ်ႇလုၵ်ႈဢွၼ်ႇၵူၺ်းသေ သူၸဝ်ႈသမ်ႉဢမ်ႇမေႃႁႃႉၼႆဢႃႈ။ မေႃ မႄႈလဵင်ႉသထေး ၼႆဝႃႈ။ ဢၼ်လုၵ်ႈဢွၼ်ႇသူၸဝ်ႈၵိူတ်ႇၸိူဝ်းၼၼ်ႉလူး ႁိုဝ်လႃႇ ၼႆဝႃႈ။ သူၸဝ်ႈဢဝ်ၵိူတ်ႇဢႃႈ။ ၼၼ်ႉတႄႉ မႄႈယိင်းမၼ်းၵေႃႈ မႄႈယိင်းၵိူတ်ႇၵူၺ်း ႁဝ်းၵူၼ်းၸၢႆးၼႆႉ ဢမ်ႇသဵင်ႁႁင်း ၼႆဝႃႈ။ ဢေႃႈ ယူႇဝႃႈလႄႈ ၸၢင်ႈလၵ်းသမႃးၶဝ်ၵိူတ်ႇၸွႆႈၼႃႇ ဢမ်ႇၸႂ်ႈႁွႆးၼေႃႈ ၼႆလႄႈ မၼ်းၵေႃႈဝႃႈ မႃးမွၵ်ႇထိုင်ၽူဝ်မႃး ဢမ်ႇၸႂ်ႈဝႃႈ သူၶႂ်ႈဝႃႈၼႆ ၽူဝ်မၼ်းၵေႃႈၵိူတ်ႇၵူၺ်းဝႃႈ ဝႃႈၼၼ်ႁႃႉ ဝႃႈၼၼ်။ ဝႃႈၼၼ်ၵေႃႈ သူမႃးၵေႃႈ သူၵိူတ်ႇယဝ်ႉၼေႃႈ ၼႆလႄႈ ၵမ်းၼႆႉ ၼၢႆးသထေးၵေႃႈ လႆႈ 10 လိူၼ်မႃးၼေႃႈ၊ မၢၼ်ႈလူင်လႆႈ 10 လိူၼ်ၵိူတ်ႇမႃး။ မိူဝ်ႈမၼ်းတေၵိူတ်ႇၼၼ်ႉ သမ်ႉၼႆ ၵမ်းၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉ သမ်ႉႁွင်ႉၽူဝ် မိူဝ်ႈၵႂႃႇလုမ်းဢႃႈ၊ မေးၵေႃႈတေၵိူတ်ႇလႄႈလႄႈ မေးၵေႃႈတေၵိူတ်ႇလႄႈလႄႈ တိုၵ်ႉမၼ်းၼိုင်ႈ ၵိူတ်ႇလုၵ်ႈသွင်ၵမ်းသၢမ်ၵမ်းၼၼ်ႉၼႃႇ။ တိုၵ်ႉၼႃႈမီႇတႃမိုင်ၼၼ်ႉၼႃႇ မၼ်းၵေႃႈပႂ်ႉႁိုင်ထႅင်ႈဢိတ်းၼိုင်ႈ ၵဝ်ထၢမ်မႃးၼႆႉ ၼႃႇႁႃႉ ပေႃးႁၼ်မုင်ႈႁၼ်ၵေႃႈ ႁူဝ်လွၼ်လႄႈ မၼ်းမႃးၽိတ်းၽိတ်းဢႃႈ ပိူၼ်ႈႁွင်ႉမိူဝ်းႁူဝ်ဝႃႈ ဢႃးလူဝ်း မၼ်းႁိပ်ႈလႄႈၵေႃႈ မိူဝ်းႁူဝ် သမ်ႉမၼ်းၼႆဝႃႈ ၵႂႃႇမိူဝ်းလုမ်းဝႃႈ မိူဝ်းဝႆးဝႆးဝႃႈ ၼႆဝႃႈ။ ပိူၼ်ႈၵေႃႈ ၶိင်းၼႃႈၶိင်းသထေးၵေႃႈ ၶုၼ်လုၵ်ႈဢွၼ်ႇၵႂႃႇ လုၵ်ႈဢွၼ်ႇၵေႃႈ လမ်းၸွမ်းလဵဝ်။ လုၵ်ႈဢွၼ်ႇၵေႃႈ လမ်းၸွမ်းလဵဝ်ဢႃႈ မၼ်းၸင်ႇဝႃႈ လမ်းၼေႃႈ တႃႇလၢင်း ၸင်ႇမၼ်းလႅၼ်ႈၵိူတ်ႇၸွမ်း။ ၶိင်းသထေးၵေႃႈ ဝႅၼ်ႇၵေႃႈ ႁိူၼ်းၵႂႃႇၼႆၼႃႇ လုၵ်ႈဢွၼ်ႇၵေႃႈ လၼ်ႇဢွၵ်ႇၸွမ်းလင်ႁေလႄႈ ၵမ်းၼႆႉ ပိူၼ်ႈၵေႃႈ ႁွင်ႉမွၵ်ႇဢႃႈ ၵိူတ်ႇယဝ်ႉၶႃႈ ယႃႇမႆႈၸႂ်ၶႃႈ ပေႃႈသထေးၼႆ ၵူၼ်းမိူင်းလုမ်းလႃးၼၼ်ႉၼေႃႈ။ ပေႃးၸဝ်ႈလုင်းႁိူၼ်းမႃး ၵေႃႈၵိူတ်ႇၸွမ်းၵမ်းလဵဝ်ယဝ်ႉ ဝႃႈၼႆဝႃႈ။ ဢေႃႈ ဝႃႈၼႆၼႆႉ မိူဝ်ႈၽႅဝ်ၵႃႈႁၢင်ႈၵႆႁေႃ မိူဝ်ႈဢုပ်ႇၵၼ် ၶိုၵ်ႉၵႃႉၶိုၵ်ႉၶၢႆၵေႃႈ ဢၼ်ၵေႃႈၶိုၵ်ႉၶၢႆႁၢင်ႈ လႄႈ ၵမ်းၼႆႉ တွၵ်ႇၶိုၼ်းပွၵ်ႈဝၢႆႇသၢႆၶိုၼ်းမႃး တီႈႁိူၼ်းတီႈယေး ၵမ်းၼႆႉ တေမႃးၵႂၢင်ႈၸၢတ်ႈတႃႇ သႂ်ႇၸိုဝ်ႈလုၵ်ႈၸၢႆးမၼ်း ၵွပ်ႈပိူဝ်ႈမိူဝ်ႈတေၵိူတ်ႇၼၼ်ႉ ၸဝ်ႈၶုၼ်ႁေႃၶမ်းႁွင်ႉၼၼ်ႉၼႃႇ လႄႈ တၢင်ႇပၼ်ၸိုဝ်ႈ တၢင်ႇပၼ်ၸိုဝ်ႈလုၵ်ႈၸၢႆးမၼ်း ႁွင်ႉဝႃႈႁိုဝ်လႃႇၼႆ သုယႃႇၸႃႇတဝႃႈ ၸိုဝ်ႈမၼ်း ယႃႇၸႃႇၼႆႉ ပဵၼ်ၶိူဝ်းၶုၼ်ႁေႃၶမ်းၼေႃႈ ပဵၼ်ၶိူဝ်းပဵၼ်ၶုၼ် သုယႃႇၸႃႇတ ၼႆဝႃႈ ၸိုဝ်ႈၼႆႉ။ ယဝ်ႉ သုယႃႇၸႃႇတၼႆႉၵေႃႈ ယႂ်ႇမႃးၵမ်းၼႆႉၼေႃႈ။ ပေႃးယႂ်ႇမႃး ၶႄႇၶျွင်ႈႁႆႈၶျႃႇ ၵမ်းၼႆႉ ဝၢႆးၼၼ်ႉ လႆႈထႅင်ႈၶူပ်ႇပီပၢႆဝႆႉ ၼၢႆးသထေးသမ်ႉ မၢၼ်ႈထႅင်ႈဝႃႈၼေႃႈ။ မၢၼ်ႈထႅင်ႈၵေႃႉယဝ်ႉဝႃႈ ၼၼ်ႉၼေႃႈ လၢတ်ႈထိုင်ၽူဝ်မၼ်း ဢမၢၼ်ႈယဝ်ႉဝႃႈ ဢူၺ်းၸၢႆးၶဝ် ႁဝ်းမၢၼ်ႈထႅင်ႈယဝ်ႉဝႃႈ ၼႆဝႃႈ။ သူမၢၼ်ႈၵေႃႈ သူၵိူတ်ႇမိူၼ်ၼင်ႇသူဝႃႈၼၼ်ႉၼႃႇ လၵ်းသမ်ႉမၢၼ်ႈ လႆႈၸွႆႈၼၼ်ႉၼႃႇ သူ လႆႈမႆႈၸႂ်သင်ၼႆလႄႈ မၢၼ်ႈလႆႈထႅင်ႈဢဝ် 10 လိူၼ်။ ၵမ်းၼႆႉ ၽိူဝ်ႇလႆႈ 10 လိူၼ်မႃးယဝ်ႉၼႆ တိုၵ်ႉႁႃၵိူတ်ႇဢႃႈ ၼႆၵေႃႈ တိုၵ်ႉႁႃၵိူတ်ႇဢႃႈ ပိူၼ်ႈဢမ်ႇထုၵ်ႇၼီႈၶဝ်ဢႃႈ ပိူၼ်ႈထုၵ်ႇၼီႈ ပိူၼ်ႈဢဝ်မႃးတႅၼ်းဝႃႈ ပိူၼ်ႈဢဝ်မႃးတႅၼ်းၼီႈဝႃႈ ၼမ်ၵဝ်ႇ 5 ပျႃးဝႆႉ ပိူၼ်ႈမႃးတႅၼ်းၼီႈ 5 ပျႃးဝႃႈ ၵမ်းၼႆႉ လႄႈ ၵမ်းၼႆႉ ဢၢႆႈၶွင်မဵဝ်းပိူၼ်ႈၵိူတ်ႇလုၵ်ႈ ပိူၼ်ႈၵိူတ်ႇလႆႈလုၵ်ႈလူးၼေႃႈ ဢၢႆႈမႃးယူႇၵႃႈၼွၵ်ႈႁွင်ႈတႅၼ်းၼီႈဝႃႈ ပေႃႈသထေး ပေႃႈသထေး ၶႃႈမႃးတႅၼ်းၼီႈၶႃႈ ၶႃႈမႃးတႅၼ်းၼီႈ 5 ပျႃးၶႃႈ ပေႃႈသထေး တေဝႃႈ မႄႈၵေႃႈ တိုၵ်ႉၵိူတ်ႇၼႃႈ တိတ်းတႃလႅင် ထမ်ႇမၼႆႉ တိုၵ်ႉမိူင်ႇဢိုဝ်ႉမိူင်ႇဢႃႉ မၼ်းၵေႃႈ ဢမ်ႇၸၢင်ႈၽႃႈမႄႈမၼ်း။ ဢမ်ႇဢဝ်ဢၢႆႈဢိူၺ်း ၺႃႇမၼ်းၼႆႉ ဢမ်ႇဢဝ်ဢႃႈ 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 မိူဝ်းမိူဝ်းလႃႈ မိူဝ်းမိူဝ်းလႃႈ ဢမ်ႇဢဝ်ဢႃႈ ဢမ်ႇဢဝ်ဢႃႈ ၺႃႇမၼ်းဢႃႈ ၺႃႇမၼ်းဢႃႈ ၼႆဝႃႈ။ ၺႃႇမႂ်းယဝ်ႉၵွၼ်ႇၼႃႈၶႃႈ ဢမ်ႇဢဝ်ဢႃႈ 5 ပျႃးၵေႃႈ တိုၼ်းမႄႈ ၺႃႇမႂ်းဢႃႈ ၺႃႇမႂ်းဢႃႈ ၼႆဝႃႈ ၺႃႇတႃႇမႂ်းယဝ်ႉဢႃႈ ၼႆဝႃႈ။ လႄႈ ၵမ်းၼႆႉ ပေႃးဢၢႆႈလုၵ်ႉႁိူၼ်းၵႂႃႇၵေႃႈ ၼၢႆးသထေးၵေႃႈ ၵိူတ်ႇလုၵ်ႈမႃးၼႆၵမ်းလဵဝ်။ ၵိူတ်ႇဢဝ်ၵမ်းၼႆႉ ပေႃးဝၢႆးမႃးယႂ်ႇမႃး ယႂ်ႇမႃးၵမ်းၼႆႉ မႃးၵႂၢင်ႈၸႃႉတႃႇပၼ်ထႅင်ႈၼႃႇၼေႃႈ။ ႁွင်ႉဝႃႈႁိုဝ်လႃႇၼႆၵေႃႈ ပိူၼ်ႈမႃးတႅၼ်းၼီႈလႄႈ ဢဝ်လႆႈယိူၼ်ႉတူဝ်မၼ်းဢဝ် ၺႃႇမၼ်းၼႃႇ ႁွင်ႉဝႃႈ သုၺႃႇၼဝႃႈ။ သုၺႃႇၼသထေးဝႃႈ ၵမ်းၼႆႉ သုၺႃႇၼ သုၺႃႇၼသထေးၼႆဝႃႈ ၺႃႇမၼ်းၼၼ်ႉၼေႃႈ။ ယဝ်ႉ ၵမ်းၼႆႉ ႁိုဝ် မႃးလႆႈထႅင်ႈပီပၢႆ မႃးမၢၼ်ႈထႅင်ႈဝႃႈ မႃးလူၵ်ႈၵႆႇမၢၼ်ႈၵၼ်ၼေႃႈ။ ၵႆႇမၢၼ်ႈၼႃႇႁေး လႆႈမႃးထႅင်ႈပီပၢႆ ၼၢႆးသထေးလူင် သမ်ႉမၢၼ်ႈထႅင်ႈၼႆၼေႃႈ။ ပေႃးဝႃႈမၢၼ်ႈထႅင်ႈၼႆၵေႃႈ လႆႈလိူၼ်ၼိုင်ႈ လႆႈ 2 လိူၼ် လႆႈ 4 လိူၼ် 6 လိူၼ် 8 လိူၼ် 10 လိူၼ် တေလႆႈယဝ်ႉ ၼႆၵေႃႈၼႆ ၼၢႆးသထေးၵေႃႈ တေၵိူတ်ႇလုၵ်ႈဢႃႈ ပိူၼ်ႈဢဝ်မႃးလႄႇဝႃႈ ၵေႃႈၼႆ ပိူၼ်ႈဢဝ်မႃးလႄႇ ၵႆႉႁိူၼ်းၶဝ်ၼၼ်ႉ ၸိုဝ်ႈမၼ်းဝႃႈ ၼၼ်ႇတႃႉၼႆဝႃႈ ၸိုဝ်ႈဝႃႈ ၼၼ်ႇတႃႉဝႃႈ ၵမ်းၼႆႉ ႁဵတ်းၼၼ်ယဝ်ႉ ၵိူတ်ႇယဝ်ႉဢႃႈ ဢၢႆႈၵေႃႈမႃးလႄႇႁိူၼ်းၶဝ် လႆႈၵိူတ်ႇယဝ်ႉ ပေႃးၵိူတ်ႇယဝ်ႉၼႆၵေႃႈ ဢၢႆႈၵေႃႈမိူဝ်းယဝ်ႉဢႃႈ လႄႈတွင်းဝႃႈ ယႂ်ႇမႃးၵမ်းၼႆႉ ၵႂၢင်းၸတႃႇပၼ်သႂ်ႇၸွမ်းၸိုဝ်ႈလႃႈ သုၼၼ်ႇတရဝႃႈ ၸိုဝ်ႈမၼ်းၼႆႉ သုၼၼ်ႇတရသထေး ၼႆဝႃႈ။ ပေႃးလွင်ႈတၢင်းႁၢင်ႈလီၼႆႉတႄႉ ၵၢၼ်သုၼၼ်ႇတရၼႆႉ သထေးမူတ်းဢိူဝ်ႈ။ သုၺႃႇၼၵေႃႈ ဢမ်ႇပေႃးႁၢင်ႈလီ၊ သုယႃႇၸႃႇတၵေႃႈ ဢမ်ႇပေႃးႁၢင်ႈလီ၊ ၵူၺ်းၵႃႈ ႁၢင်ႈလီၵေႃႈ လုၵ်ႈသထေးၼၼ်ႉၼေႃႈ။ ယႂ်ႇမႃးယဝ်ႉ ၵမ်းၼႆႉ သထေးလူင် ပုင်ၸႂ်မီးတင်းတႃသႂ်သၢမ်ၸၢႆး သွႆႈပၢၼ်ႁၢႆးသၢမ်ၼေႃႇ ႁၢင်ႈၵႅၼ်ႇထူၼ်ႈသၢင်ႇတေႃႇ တႃလုၵ်ႈမိူင်းမိင်း တႃလုၵ်ႈမွင်မွင် တႃလုၵ်ႈမၢင်မၢင်ၼႆႉ ၼႆႉ ၸွင်ႇဝႃႈသေၶႃႈ တွၼ်းသုၵ်ႉယဝ်ႉ လုၵ်ႈမၼ်းသထေးလႃႉ ပုင်ထူၼ်ႈသၢမ်ၼေႃႇ ၶုၼ်ၸၢႆးၼႆႉ သုယႃႇၸႃႇတ သုၺႃႇၼ သုၼၼ်ႇတရႃႉ ပဵၼ်တင်းၵူၼ်းၼႃးလီၵေႃႈ ၽီတဵင်ပဵၼ်ၸွႆး ၼႂ်းပီဝၼ်းငၢႆးၵေႃႈ သုင်မႃးဝၼ်းပၢၼ် လဝ်ႈငၢၼ်းတွၼ်းၵႄႈၵေႃႈ ၼေႃႇသႅင်ၼုမ်ႇသႅင်ႁၢႆးလုၵ်ႈၸဝ်ႈ ဝၼ်းၶိုၼ်ႈပီၼႃႈလႄႈ တႃသႂ်ၵွၼ်ႇၵွၼ်ႇ သၢမ်ဝၼ်းၵေႃႈ ယွတ်ႈၸွမ်းၸၢႆးသၢမ်ၼေႃႇ ႁၢင်ႈၵႅၼ်ႇၼႃႇတွၼ်းသၢင်ႇတေႃႇ တႃလုၵ်ႈမွင်မွင်ယဝ်ႉ ၵျႃႉၵေႃႈၵျႃႉယဝ်ႉ။ ပီႈဢၢႆႈလူင်ၶဝ် ႁွင်ႉဝႃႈ သုယႃႇၸႃႇတႃႉ၊ ပီႈဢၢႆႈၵၢင် ႁွင်ႉဝႃႈ သုၺႃႇၼႃႉ၊ ၼႃႈၼွင်ႉပၢႆ ႁွင်ႉဝႃႈ သုၼၼ်ႇတရႃႉ။ ႁႃႈၵႅၼ်ႇထူၼ်ႈသၢင်ႇတေႃႇ မီးလုၵ်ႈၸၢႆးသၢမ်ယဝ်ႉၼေႃႈ။ ယႂ်ႇမႃးၸွမ်းပီလီ မႃးၸွမ်းဝၼ်းတၼ်း မႃးၸွမ်းယၢမ်းတၼ်း မႃးၸွမ်းလိူၼ် မီးမိူၼ်ၵျွင်းလႄႈ ပဵၼ်ဢတၢင်းတၼ်းၸႂ် သထေးၵေႃႈ ဢၼ်ၼႃႇ ႁႂ်ႈသၢမ်မွၵ်ႇၸွႆႈ ႁွမ် ပဵၼ်တၢင်းတၼ်းၸႂ် သထေးမွၵ်ႇငႃႇၼူၼ်းသၢမ်တုမ်ႇမေႃႈ တုမ်ႇမီးတင်းပီတင်းၼွင်ႉလႄႈ ယႂ်ႇထိုင်ထူၼ်ႈမႃးယဝ်ႉ။ ယႂ်ႇမႃး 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 ၵမ်းၼႆႉၼေႃႈ။ သုၺႃႇၼၵေႃႈယႂ်ႇမႃး၊ သုယႃႇၸႃႇတၵေႃႈယႂ်ႇမႃး၊ သုၼၼ်ႇတရၵေႃႈယႂ်ႇမႃး၊ ယႂ်ႇမႃး သိုဝ်ႈၽႂ်သိုဝ်ႈမၼ်း ၵမ်းၼႆႉ ၵမ်းၼႆႉ ၶဝ်ပီႈၼွင်ႉသၢမ်ၵေႃႉၼႆႉ သုတ်းသီႇပီႈၼွင်ႉၵၼ်တႄႉႁေ ၵျႃႉၼႃႇႁေ ၵမ်းၼႆႉ ဢသၢၵ်ႈပီႈယႂ်ႇၵေႃႈယႂ်ႇၵႂႃႇ ၼွင်ႉၵၢင်ၵေႃႈယႂ်ႇၸွမ်း ၼွင်ႉပၢႆၵေႃႈယႂ်ႇထႅင်ႈၼႆ ၶဝ်ထႅင်ႈမႃး မႃးထႅင်ႈၵေႃႈယႂ်ႇၵၼ် ၵေႃႈယႂ်ႇတင်းမႃး မႃးယႂ်ႇလမ်းၵဝ်လူင်ၵႂႃႇတိၵ်းတိၵ်းၼႆၵေႃႈ ၵမ်းၼႆႉ ထိုင်မႃးပီႈယႂ်ႇၶဝ်ၼႆႉ 14 15 မႃး ၼွင်ႉၸၢႆးၶဝ် 13 14 မႃး ၼွင်ႉၸၢႆးပၢႆၶဝ် 12 13 ၵပ်းတၢၼ်ၸပ်းၵၼ်ၵႂႃႇလွႆးလွႆးၼႆ ၵမ်းၼႆႉ မၢင်ထိုင်မႃး ပီႈယႂ်ႇလူင်ၶဝ်ၵေႃႈလႆႈ 18 19 ယဵပ်ႇၶဝ်ႈ 20 ယဝ်ႉလူး။ ၼွင်ႉပႃႈ ၼွင်ႉၵၢင်ၶဝ် 17 18 19 လႆႈ ႁၢင်ႈလႆႈလႆႈယဝ်ႉလူး။ ၼွင်ႉၸၢႆးပၢႆၶဝ် 17 18 ၵေႃႈလႆႈလႆႈယဝ်ႉလူး။ ၵမ်းၼႆႉ ပဵၼ်မၢဝ်ႇၼူၺ်းၼူၺ်း ပဵၼ်မၢဝ်ႇၼၢႆးၼၢႆး ပဵၼ်မၢဝ်ႇၼူၺ်းၼူၺ်း ပဵၼ်တီႈတူၺ်းသၢဝ် ပဵၼ်တီႈမႄႈႁၢင်ႈၶဝ်တူၺ်း ပဵၼ်တီႈမႄႈမၢႆႈၶဝ်တူၺ်း။ ၽႂ်ၵေႃႈဝႃႈ ဢလႃႇ ၶႂ်ႈလႆႈတႄႉ ၶႂ်ႈလုၵ်ႈပွႆးၸဝ်ႈသထေးၵေႃႈယဝ်ႉၼႆ လုၵ်ႈၸၢႆးၸဝ်ႈသထေးၼႆႉ မီးပဵၼ်သၢမ်ဝၢဝ်ႇ ဝၢဝ်ႇဢၼ်ၵေႃႈ ပၢႆပိူၼ်ႈၼႆႉ တင်းႁၢင်ႈလဵၵ်ႉၼႃႇၼႆ ၵူၺ်းၵႃႈ တင်းႁၢင်ႈလီတႄႉ ဢလူဝ်း မၼ်းၸဝ်ႈႁၢင်ႈလီၼႃႇ။ သုၼၼ်ႇတရသထေးၼႆႉ ၼႃႈၵေႃႈၸိုၼ်ႈ တႃၵေႃႈသႂ် ၸႂ်ၵေႃႈပျေႃႇ လၢတ်ႈတေႃႇပိူၼ်ႈၵေႃႈမေႃ ၵႃႈၵႃႈလႄႈ ၵႃႈလဵၼ်ႈပိူၼ်ႈၼႆႉၵေႃႈ ပေႃးတေလူင်းႁိူၼ်းပိူၼ်ႈမႃးၼႆႉ ပိူၼ်ႈဝႃႈ ၸူမ်းၵွၼ်ႇလႄႈ ၵမ်းၵွၼ်ႇလႄႈ မိုဝ်း ၶိုတ်းထႅင်ႈၵွၼ်ႇလႄႈ ၵိၼ်ၼိမ်ၵွၼ်ႇလႄႈ ၵိၼ်ၼိူဝ်ႉ ၵိၼ်တႃႉၵွၼ်ႇလႄႈၼႆ တေလူင်းႁိူၼ်းပိူၼ်ႈမႃးလႄႈ တေႃႇပိူၼ်ႈတေပၼ်လူင်းႁိူၼ်းမႃးၼေႃႈ။ ဢၼ်ပဵၼ်ၼွင်ႉပၢႆၶဝ်ၼႆႉ ပေႃးလႆႈၵႂႃႇလႄႇပီႈလႄႇၼွင်ႉ ယဝ်ႉ ယၢႆႈၶဝ်တႄႉတႄႉ ဢေႃႈ မိူဝ်းၶႃႈ ပႃႈလွႆပီႈလွႆၼႆၵေႃႈ ဢေႃႈ မိူဝ်းလွႆးလွႆးၶႃႈ ၸဝ်ႈလၢၼ်ဢိူဝ်ႈ ပိူၼ်ႈၼႆၵေႃႈ ၵမ်းၼၼ်ႉၼႆၵေႃႈဝႃႈ ၼႆတႄႉ ယဝ်ႉ ၼွင်ႉပၢႆၶဝ်ၼႆၵေႃႈ မေႃၵေႃႈမေႃလၢတ်ႈတေႃႇပိူၼ်ႈၼႃႇ တၢၼ်ႇဝႃႈၸဝ်ႈပႃႈဝႃႈ တၢၼ်ႇဝႃႈၸဝ်ႈလုင်းဝႃႈ တၢၼ်ႇဝႃႈၸဝ်ႈၼၢႆးဝႃႈ တၢၼ်ႇဝႃႈၵေႃႉၼႆႉၵေႃႉၼၼ်ႉဝႃႈ မေႃလၢတ်ႈတေႃႇပိူၼ်ႈၼႃႇၼေႃႈ။ ၵေႃႉလဵၵ်ႉမၼ်းၵေႃႈ ဢေႈၼွင်ႉဢိူဝ်ႈဝႃႈ ဢေႈဢၢႆႈၼွင်ႉဢိူဝ်ႈဝႃႈ ဢေႈပီႈဢိူဝ်ႈဝႃႈ ဢၢႆႈပီႈဢိူဝ်ႈဝႃႈ ၼႆမေႃၼႃႇ တီႈလူင်းႁိူၼ်းမႃး ပိူၼ်ႈၵေႃႈသဵတ်ႈလၢႆဢႃႈ ၼွင်ႉပၢႆၶဝ်ၼႆႉတႄႉ ဢူဝ်ႈ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉဝႆႉမူတ်းၼေႃႈ။ သွင်ၵေႃႉပီႈဢၢႆႈမၼ်းတႄႉ ႁၵ်ႉၵေႃႈႁၵ်ႉၵႂႃႇတၢၼ်ႇတၢၼ်ႇ ၵူၺ်းၵေႃႈ ၶဝ်ပဵၼ်သထေး ၶဝ်မီးၼႃႇ ၵမ်းၼႆႉ တႄႉဝႃႈ ၵမ်းၼႆႉ ၶႃၽူဝ်မေးၼႆႉ ၸင်ႇမႃးဢုပ်ႇဢူဝ်းၵၼ်ၼေႃႈ။ ၵမ်းၼႆႉ ၶႃၽူဝ်မေးမႃးဢုပ်ႇဢူဝ်းၵၼ် မိူဝ်ႈလဵဝ်ၼႆႉ ႁႃမီးလုၵ်ႈၸၢႆးယဝ်ႉ မီးလုၵ်ႈၸၢႆးမႃးယဝ်ႉ လႆႈၵိၼ်ဢဝ် လႆႈၵိၼ်ႁႅင်းလုၵ်ႈယိင်း မိူဝ်ႈလဵဝ်ၼႆႉ ပွမ်ႉၵႂႃႇလုၵ်ႈယိင်းပိူၼ်ႈမႃး ၸႂ်ႉၶိင်ႇၼႆႉ ႁႃးတဵမ်လႆႈ ၸႂ်ႉၶိင်ႇဢဝ် ႁဝ်းတေႁဵတ်းႁိုဝ်သူ လူဝ်ႇႁဝ်းၶဝ်တေၼင်ႈႁိူၼ်းၸႃႇယေးဢဝ်ၼႆႉႁိုဝ် လုၵ်ႈၶဝ်ပီႈၼွင်ႉလႄႇတူၺ်း လဵဝ်တူၺ်းႁိုဝ် မၼ်းၵေႃႈႁွင်ႉမႄႈယိင်းမႃးလႄႇႁိူၼ်းႁဝ်းၼႆႉ ၵေႃႉလႂ်ထုၵ်ႇၸႃမႃး ၸႂ်လီၵေႃႈထုၵ်ႇဝႆႈဢဝ်လႄႈ ၶိုၼ်းသႅတ်ႉမင်ႇၵလႃႇ သွင်ႇဢဝ်ႁိုဝ် ၶဝ်ပဵၼ်တိုၵ်းပၢၵ်ႇၵၼ်ၼႆၼေႃႈ။ တေႁိုဝ်သူဝႃႈ တေႁိုဝ်သူဝႃႈ လုၵ်ႈၸၢႆးႁဝ်းၼႆႉ မီးပဵၼ်သွင်သၢမ်ၵေႃႉ ၵေႃႉလႂ်လႅပ်ႈၵၼ်လႄႈ လုၵ်ႈၸၢႆးႁဝ်းၵေႃႈ ပဵၼ်ယိင်းၵဝ်ႇၼႆလႄႈ လူဝ်ႇဢဝ် လုၵ်ႈပႂ်ႉပႃႇတိၵ်ႈၵႂႃႇသွင်ၵေႃႉယဝ်ႉသူ။ ၼႆတႄႉ ဢၢႆႈၸၢႆးၶဝ်ၼႆႉၵေႃႈ မဵဝ်းၵႃႈၵၢၼ်ၵူၼ်းၸၢႆးၼႆႉ ၵေႃႈဢဝ်ၸႂ်ၶဝ်ဝႃႈၼႆ မၼ်းၼမ်ၸဵပ်းယၼ်ၸႂ်ၶဝ်သူၶႃႈယဝ်ႉ။ ပေႃးဢဝ်မေးမႃးပၼ်ၶဝ် ပေႃးဢမ်ႇမႅၼ်ႈၸႂ် ပေႃးၶဝ်ၽႅၼ်မႃး ၶဝ်သမ်ႉတေၵႂႃႇလႄႇၵႂႃႇၵႃႉယဝ်ႉ။ ပေႃးၵၢၼ်လႆႈမႃး မႄႈယိင်းဢမ်ႇမႅၼ်ႈဝႃႈတႃႉ ၶဝ်သမ်ႉတေဢွၵ်ႇလႄႇဝၢၼ်ႈလႄႇမိူင်းပႅတ်ႈဢႃႈ။ မၼ်းၼမ်ယၢပ်ႇဝႆႉ ၶဝ်သမ်ႉမီးပႂ်ႉၶဵဝ်ဝႆႉ မီးယၢပ်ႇၼႃႇ။ ပေႃးလုၵ်ႈၸၢႆးႁဝ်းၵႂႃႇ လုၵ်ႈပႂ်ႉႁဝ်း ပဵၼ်ၶႂ်ႈယူႇဝႆႉၵေႃႈယူႇ။ မိူဝ်ႈလဵဝ်ၼႆႉတႄႉ လဵဝ်လႄႈ ၸဝ်ႈၶဝ်ဝႃႈ ၶိုဝ်းဝႃႈ ၶိုဝ်းၶဝ်ၵႂႃႇႁႃၵႂၢႆးၶဝ် ၸၢႆးဢိူၺ်း သူၵေႃႈ မိူဝ်ႈၼၼ်ႉၵေႃႈ လၢတ်ႈပၼ်ၶဝ်လႄႈ ၵမ်းၼႆႉ လၢတ်ႈပၼ်လုၵ်ႈၸၢႆးသွင်ၵေႃႉၼႃႇ။ ဢၢႆႈဢိူၺ်း သူသွင်ၵေႃႉၼႆႉ တေႁႃသွၵ်ႈႁႃ သွၵ်ႈဝႃႈႁႃမေးမႃး ႁဝ်းပဵၼ်သထေးလူင်ယဝ်ႉလူး ၵႂႃႇႁႃမႃးလႄႈ ပေႃးႁဝ်းလူဝ်ႇလႆႈ ယူႇလူၺ်ႈၵၼ် ၵိၼ်လူၺ်ႈၵၼ် ႁဝ်းပေႃးမေႃၵႃႉမေႃၶၢႆ တေႃႇၵၼ်ၼႆ မေႃႈ ၸႂ်ႈၵႂႃႇႁႃလႄႈ ႁႃမေးၽႂ်မေးမၼ်းလႄႈ ၵွင်ႉမႅၼ်ႈဢဝ်ၼႆၵေႃႈ တေထၢမ်ၵၼ် ၼႆၵေႃႈမႆႈ ပေႃးၼၼ်ၵေႃႈ သုယႃႇၸႃႇတၵေႃႈ ၵႂႃႇႁႃၼၢင်းတၢင်းႁွင်ႇ၊ သုၺႃႇၼၵေႃႈ ၵႂႃႇႁႃၼၢင်းတၢင်းၸၢၼ်း။ ဝၢၼ်ႈတၢင်းၸၢၼ်းၵေႃႈ မီးသၢဝ်လိူင်ၼႃႇၼႆလူး၊ ဝၢၼ်ႈတၢင်းႁွင်ႇၵေႃႈ သၢဝ်လိူင်ၼႃႇၼႆလူး။ ၵမ်းၼႆႉ မၼ်းၵေႃႈ သုယႃႇၸႃႇတၵေႃႈ ၵႂႃႇတႄႉ ၵႂႃႇတဝ်ႈ ႁႃမီးၼႃႈတၢင်းႁွင်ႇၼႆၼေႃႈ၊ ႁႃႁႃသွၵ်ႈသွၵ်ႈ ၵႂႃႇႁႃတဝ်ႈၼေႃႈ။ ယိင်းၵေႃႉလႂ်ၵေႃႉလႂ်ၵေႃႈ မႃးထၢမ်ႁဝ်းလႄႈတီႈ၊ ၵေႃႉလႂ်ၵေႃႉလႂ်ၵေႃႈ မႃးထၢမ်ႁဝ်းလႄႈတီႈ၊ ၵေႃႉလႂ်ၵေႃႉလႂ်ၵေႃႈ မႃးထၢမ်ႁဝ်းလႄႈတီႈ။ သထေးၶဝ် ပေႃးသူပႆႇမီးမေး ပေႃးသူပႆႇမီးၵူႈႁၵ်ႉၵေႃႉပႅင်း ႁဝ်းတႄႉ ပေႃးမွင်းသူ ၶမ်ႈတေႃႇမိူင်းယၢင်း ပေႃးဢမ်ႇလႆႈဝႄႈၵေႃႈ မႃးထၢမ်ႁဝ်းလႄႈတီႈၼႆ။ ၵူၼ်းႁၵ်ႉတႄႉ ၼမ်ၸႃႉၵႂႃႇ သုယႃႇၸႃႇတၵေႃႈ သွၵ်ႈသွၵ်ႈတဝ်ႈတဝ်ႈ ၵႂႃႇၺႃးမႄႈယိင်းၵေႃႉၵဝ်ႇ ၵမ်းၼႆႉ ဢၼ်ၼၼ်ႉ ထုၵ်ႇတႃမႃး ၸႂ်လၢတ်ႈၵမ်းလႂ်ၵေႃႈ သိင်ႇဝႃႈ ၵူၼ်းယွမ်း ယွမ်းဢၼ်ၵဝ်ႇၼၼ်ႉၵေႃႈၼေႃႈ။ လႄႈဝႃႈ ၵေႃႉၼႆႉ မႅၼ်ႈၸႂ်ဝႃႈၼႆလႄႈ မႃးမွၵ်ႇပေႃႈမွၵ်ႇမႄႈမၼ်းၼေႃႈ၊ မေႃ ပေႃႈမႄႈႁဝ်းၶႃႈ ၵမ်းၼႆႉ ၶႃႈၵႂႃႇၺႃးယဝ်ႉ ယင်း ၼၢင်းၼိုင်ႈၵေႃႉၼိုင်ႈ ပဵၼ်ယူႇဝၢၼ်ႈတၢင်းႁွင်ႇ ၼၢင်းၵႅမ်ႈၶွင်တႃ ၼႃႈၶၢဝ်ၶဝ်ဝႃႈ ၸိုဝ်ႈမၼ်းၵေႃႈ ၶႅမ်ႉၶႃႈ တိုၵ်ႉပဵၼ်သၢဝ် တိုၵ်ႉပဵၼ်သၢဝ် တိုၵ်ႉၶၢဝ်သူႇလွတ်ႈၶႃႈယဝ်ႉ ၼႆ။ ဢူႈမႄႈၵေႃႈ ၵႂႃႇထၢမ်ဢဝ်ယဝ်ႉ ၵႂႃႇထၢမ်ဢဝ် ႁႂ်ႈပွႆးမင်ႇၵလႃႇ ၵိၼ်ၶႅၵ်ႇယဝ်ႉ ၵမ်းၼႆႉ သုယႃႇၼ သမ်ႉၵႂႃႇလႆႈတၢင်းၸၢၼ်းၼေႃႈ၊ သမ်ႉၵႂႃႇလႆႈတၢင်းၸၢၼ်း ၼႆၵေႃႈ ၵႂႃႇၶၼ်ၼၼ်ႉ ထူဝ်းၸၢၼ်းၼႆႉ ထုၵ်ႇတႃမႃးၸႂ်ဝႆႉလႄႈ ဢဝ်တႄႉၵမ်းၼႆႉၼေႃႈ။ ၵႂႃႇလႆႈတၢင်းၸၢၼ်းၼႆႉ ၼႆၵေႃႈ သုယႃႇၸႃႇတ ဢဝ်မေးတၢင်းႁွင်ႇၼႃႇ၊ သုယႃႇၼၼႆႉ ဢဝ်မေးတၢင်းၸၢၼ်းၼႃႇ။ ဝၢၼ်ႈႁွင်ႇလႄႈ ဝၢၼ်ႈၸၢၼ်းၼႆႉ တေၵႆၵၼ်ၵေႃႈ ၵႃႈႁိုဝ်ၼေႃႈ ၼေႃႈ။ တေပေႃးၵႆၵၼ် လူင်လူင်လၢင်လၢင်ၵေႃႈဝႃႈ တေမီး ဢဝ်ဝႃႈ ၸၢမ်ႇတႅၵ်ႇၶႆႈ မီးမွၵ်ႈ ယင်းလႃႈ ယင်းမူၼ်ႈၼႆႉၵေႃႈ လဵၼ်ႈၵႃးလီ ၵႂႃႇႁဵတ်းၵႂႃႇလႆႈၼႃႇ။ ဝၢၼ်ႈၶဝ်ၼၼ်ႉ ၶဝ်ၶႅၼ်ႇၵၼ်ၼၼ်ႉ ႁဵတ်းၼၼ်ယဝ်ႉ ၵမ်းၼႆႉ မႃးယူႇလူၺ်ႈၵၼ် လီမူၼ်ႈၵေႃႈ မႃးယူႇလူၺ်ႈၵၼ် မူၼ်ႈၼႆႉ ပေႃႈမႄႈၶဝ်ၼႆႉ တေလပ်းတႃလိုမ်းမိူဝ်း ၵမ်းၼႆႉ ၼႆဝႃႈ ၽွင်းၶဝ်ပီႈၼွင်ႉ မႃးၸုင်ၵၼ်ဢဝ်လူးၼေႃႈ သၢမ်ၵေႃႉ ဢၢႆႈၵေႃႉ ဢၢႆႈၵေႃႉပၢႆၼၼ်ႉ တေပႆႇလႆႈမေး သုၼၼ်ႇတရႃႉၼၼ်ႉ သုၼၼ်ႇတရႃႉၼၼ်ႉ တေပႆႇလႆႈမေး မၼ်းတေပဵၼ်ဝႃႈဝႃႈ ဢႃးလူဝ်း မၼ်းၵေႃႈႁၢင်ႈလီၸႃႉၵေႃႈ ၵမ်းၼႆႉ ပေႃႈမႄႈမႃးၸႅၵ်ႇပၼ် ၶူဝ်းၶွင်ၽိတ်းၸေးၼေႃႈ ၼႆဝႃႈ သူပီႈၼွင်ႉသၢမ်ၵေႃႉၼႆႉ တေပၼ်သူၽဵင်ႇၽဵင်ႇ ပၼ်သူ တၢၼ်ႇၵၼ်မူတ်း တၢၼ်ႇမီးမေး မီးမေး လႄႈ ၸီႉႁႄႉတႃၵၼ် ၵေႃႈလႆႈပၼ်သူ တေၶူပ်းၵႂႃႇၵႅပ်ႉၵႅပ်ႉၶိုင်ႈသူ လၢႆ ဝၢႆးၼႆႉၵေႃႈ တေၸႅၵ်ႇၶိုင်ႈၶိုင်ႈ မူႇၵေႃႈၸႅၵ်ႇၸိူင်ႉၼၼ် ၵေႃႈမီးၸိူင်ႉသင် မီးၼမ်ၼႃႇ ၵေႃႈယႃႇပႆၵိၼ်ၵႄႈၵၼ်ၼႃႇ ဝၢႆးၵူႈမီး မီးယဝ်ႉဝႃႈၼႆ ၽႂ်ၽၢၼ်ၵႂႃႇၵေႃႈ ယႃႇပေယွၼ်းၵိၼ်ၵေႃႉဢၼ်မီးၼႃႇ ယႃႇပေၵူႈၵေႃႉဢၼ်မီးၼႃႇ လွင်ႈတၢင်းၶႃႈၼႆႉတႄႉ ပဵၼ်မၢၵ်ႇၵၢပ်ႈ ပေႃႈမႄႈပၼ်ၼႂ်းသူပီႈၼွင်ႉယဝ်ႉ ယႃႇပေၸႂ် ၵူတ်ႉၸႂ်ၺိဝ်ႉတေႃႇၵၼ်ထႅင်ႈတင်းၼႃႈၼႃႈ တဵမ်ၵူႈသမ်ႇၵူႈပိူင်ယဝ်ႉၼႆ။ ဢၼ်ၼႆႉတႄႉ ၸႂ်ႁဝ်း ပေႃးပဵၼ်ပေႃႈပဵၼ်မႄႈၵေႃႈ ၸႅၵ်ႇသဵင်ႈသဵင်ႈယဝ်ႉ။ ဢၢႆႈၼွင်ႉပၢႆၼႆႉ ပိူဝ်ႈဝႃႈမႂ်းပႆႇပဵၼ်ႁိူၼ်းပဵၼ်ယေးၵေႃႈ ဢဝ်ႁိူၼ်းပေႃႈမႄႈ ဢၼ်ပဵၼ်ပီႈဢၢႆႈလူင်ၵေႃႈ ၶိုၼ်းမိူဝ်းယူႇဝၢၼ်ႈႁွင်ႇလႄႈ ဢၼ်ပဵၼ်ပီႈဢၢႆႈၵၢင်ၵေႃႈ မိူဝ်းယူႇဝၢၼ်ႈၸၢၼ်းလႄႈ မိူဝ်းတႄႇၼႃႈႁိူၼ်းတႃယေးတႄႇသႅင်လႄႈ တႄႇလၢၼ်ႉတႄႇသႅင် ႁင်းၽႂ်မႃးလႄႈ ႁဝ်းတေပၼ်တၢၼ်ႇတၢၼ်ႇၵၼ်မူတ်းလႄႈ ပၼ်မူတ်းတႄႉၵေႃႈၼႆ ႁႂ်ႈမေႃၶၢႆၼႃႈ ႁႂ်ႈမေႃၵႃႉမေႃၶၢႆ သိုဝ်ႉၽႂ်သိုဝ်ႉမၼ်းၼႃႈ ၸၢင်ႈ ႁႂ်ႈၵႃႉ ႁႂ်ႈၶၢႆလီလီၼႃႇ။ ၼႆႉ ပေႃႈမႄႈမႃးသင်ႇပၼ်ၵဝ် ႁႂ်ႈၶၢႆဢၼ်ၼႆႉ ႁႂ်ႈၶၢႆပိူၼ်ႈၶႂ်ႈလႆႈၼႃႇ၊ ႁႂ်ႈၶၢႆပိူၼ်ႈၸိူၵ်ႈၼၼ်ႉၼႃႇ။ ပေႃးပိူၼ်ႈၶႂ်ႈလႆႈ ယႃႇၶၢႆၼႃႇ၊ ပေႃးပိူၼ်ႈၸိူၵ်ႈ ယႃႇၶၢႆၼႃႇ။ ပေႃးပိူၼ်ႈမႃးၶၢႆၼႆ သိုဝ်ႉဢၼ်ၶႂ်ႈလႆႈၼႃႇ၊ ပေႃးဢမ်ႇၶႂ်ႈလႆႈ ယႃႇပေသိုဝ်ႉၼႃႇ။ ၼႆႉ ပေႃႈမႄႈလႆႈသင်ႇဝႆႉၸိူင်ႉၼႆၼႃႇ မႂ်းၼေႃႈ။ ၶူဝ်းဢၼ်ပိူၼ်ႈၶၢႆ ၶၢတ်ႇ 3 ပီ ၵမ်းၼႆႉ ၶႂ်ႈလီ ယႃႇပေသိုဝ်ႉ ယႃႇပေသိုဝ်ႉသႂ်ႇသဵင်ႁဝ်းၼႃႇ။ မီးငိုၼ်းၼႃႇ ယႃႇပေသိုဝ်ႉဝူဝ်းၶဝ်ႈမဝ်းၼႃႇ။ မီးၶဝ်ႈၼမ် ယႃႇပေလဵင်ႉၵူၼ်းၶႃႈယူႇႁိူၼ်းၼႃႇ။ တွင်းၵႂၢမ်းပေႃႈၵႂၢမ်းမႄႈၼႃႇ ဢၢႆႈၶဝ် ၶဝ်သွၼ်သူ တႄႉဝႃႈ ပေႃႈမႄႈၶဝ်သွၼ်ဝႆႉ မီးငိုၼ်းၼႃႇ ယႃႇလဵင်ႉၶဝ် ဝူဝ်းၶဝ်ႈမဝ်းၼႆႉ ဝူဝ်းၶဝ်ႈမဝ်း ပဵၼ်လုၵ်ႈၼွင်ႉၵေႃႈ မီးတူဝ်မႃးတႄႉ မီးၶဝ်ႈ ယႃႇလဵင်ႉၵူၼ်းၶႃႈယူႇႁိူၼ်း ၼႆဝႃႈ ယႃႇပေလဵင်ႉၵူၼ်းၶႃႈၵႂႃႇႁိူၼ်းၼႃႇ။ ယဝ်ႉ ၵမ်းၼႆႉ ပေႃးၶူဝ်းၼႆႉ ပေႃးပိူၼ်ႈၶၢႆ ၶၢႆလႆႈ 3 ပီ ၼႆႉ ယႃႇပေသိုဝ်ႉ လၢတ်ႈၼႆႉယဝ်ႉ ဢဝ်ပီႈၼွင်ႉ ဢဝ်တွင်းမူတ်းယဝ်ႉၼေႃႈ တွင်းယဝ်ႉ ၼႆၵေႃႈ ၵမ်းၼႆႉ ဝၢၼ်ႈႁိုင်ၼၢၼ်းမႃး ၵူႈမႄႈၶဝ်ၵေႃႈ လပ်းတႃလိုမ်းမိူင်းဝႆႉ တီႈသထေး ၶၼႃႇသထေး ပိူၼ်ႈသထေးသွင်လင်ယဝ်ႉ မၼ်းၵေႃႈပဵၼ်ၼွင်ႉၸၢႆးပၢႆ ပိူၼ်ႈဢမ်ႇမီး ပႆႇမီးမေးလူးၼေႃႈ။ မၼ်းဝႃႈ ဢႃႈ မဵၼ်ႁၢင်ႈဢေႈ ဢူႈႁဝ်းလၢတ်ႈဝႆႉဝႃႈ ပေႃးမီးငိုၼ်းၼမ် ယႃႇသိုဝ်ႉဝူဝ်းၶဝ်ႈမဝ်း မီးၶဝ်ႈၼမ် ယႃႇလဵင်ႉၵူၼ်းၶၢၼ်ႉယူႇႁိူၼ်း။ ပေႃးၶူဝ်း ပိူၼ်ႈၶၢႆၶၢတ်ႇ 3 ပီ လီတႃႇလႂ် ယႃႇသိုဝ်ႉသႂ်ႇသႅင်ၼႆ ၵဝ်တေႁႆႈတႄႉလႃႈ ပဵၼ်ႁိုဝ် ဢဝ်ၵႂႃႇတႄႉလႃႈ ၼႆဝႃႈ။ မၼ်းဢဝ်ငိုၼ်းၼႆႉ ၵႃႈမီးၵႃႈမၼ်းဢႃႈ ႁႆႈဝူဝ်းၶဝ်ႈမဝ်းမႃး မႃးသိုဝ်ႉသိုဝ်ႉဢႃႈ ႁႆႈမႃးမူတ်းဢႃႈ ပဵၼ်ႁိုဝ် ၼႆဝႃႈ။ ႁၢင်ႈမီးၸႂ်မိူၼ်ပိူၼ်ႈယူႇ ၼႆဝႃႈ။ ၵမ်းၼႆႉ မီးၶဝ်ႈၼမ်ၼႃႇ ၶဝ်ႈသမ်ႉမီးၼမ်ၼႃႇ ယႃႇလဵင်ႉၵူၼ်းၶၢၼ်ႉယူႇႁိူၼ်းၼႃႇ။ မၼ်းၵေႃႈႁႃထၢမ်ပိူၼ်ႈဝႃႈ ပေႃးပႆႇၸႂ်ႈၵူၼ်းၶၢၼ်ႉၼႆ တေဢဝ်မႃးႁႂ်ႈၶႅၵ်ႇဝႃႈ။ မိူဝ်ႈလႂ်လႆႈၶၢၼ်ႉၼႃႇ ၸင်ႇပႆဢဝ်မႃးႁႂ်ႈၶႅၵ်ႇၼႆ။ တႃႇထၢမ်ဝႃႈ ၸွင်ႇသူၸဝ်ႈၶၢၼ်ႉၼႆဝႃႈ ပႆႇပေႃးၶၢၼ်ႉဝႃႈ။ ထၢမ်ဝႃႈ ၶွႆႈၵေႃႈပႆႇပေႃးၶၢၼ်ႉ ထၢမ်ဝႃႈ ၽႂ်ၵေႃႈၶၢၼ်ႉ သမ်ႉဝႃႈၺႃးၵူၼ်းၶၢၼ်ႉတႄႉ ၵမ်းၼႆႉ ၵူၼ်းၶၢၼ်ႉဢဝ်မႃးၵေႃႈ ဢဝ်မႃးၵိၼ်ၵေႃႈ ဢဝ်ၶႅၵ်ႇမႃး ၶႅၵ်ႇၵူၼ်းၶၢၼ်ႉၼႃႇ မီး 200 ဝႃႈ။ ဢဝ်မႃးယူႇႁိူၼ်းၼႆႉ ၶႅၵ်ႇ 200 ၶႅၵ်ႇ 200 ၼႆႉ ၶၢၼ်ႉတႄႉ ဢႃးလူဝ်း လူၺ်ႈၸိူဝ်းၶႅၵ်ႇၼႆႉတႄႉ မီးၵႃႈလႂ် ၶၢၼ်ႉၼႆႉတႄႉ ဢႃးလူဝ်း ၵိၼ်ယဝ်ႉ ၼွၼ်းၸဝ်ႉ လုၵ်ႉလႃႈ ၽၢမ်ႇတူၵ်း ငူပ်ႉၽၢႆႇ ငူပ်ႉၽၢႆႇ ၼမ်ႉသုၵ်ႈ မိုဝ်းသုၵ်ႈ ၵိၼ်ၶဝ်ႈ မၼ်းၵေႃႈႁဵတ်းလဵင်ႉတိၵ်းတိၵ်း ဢႃးလူဝ်း ဢူဝ်း ပလွင်ႈၶၢၼ်ႉၼႆႉ ၶၢၼ်ႉထိုင်တီႈဢႃႈ ၼေႃႈ ၵႃႈၶီႈယမ်ႉၼဵင်ႈဝႃႈၼႆ ၵႃႈၶီႈၵေႃႈၼဵင်ႈ ၶီႈဢႃႈ ၶီႈၸဝ်ႈႁူးလွင်ႈႁိူၼ်းဢႃႈ ၼဵင်ႈ ၶၢၼ်ႉၼဵင်ႈဝႃႈ လုၵ်ႈၽႆးၵပ်းႁႄႉၵွၼ်ႇ ပၢႆလုၵ်ႈၽႆးၵပ်းႁႄႉၵွၼ်ႇ ၶၢၼ်ႉၼႆႉ ၼင်ႈၼႆႉ ဢဝ်ၵူၼ်းဢႃႈ ၶမ်ႁူးလွင်ႈလီငၢမ်းၼႆႉၵေႃႈ ပၼ်ဢွၵ်ႇလွႆးလွႆး လုၵ်ႈၽႆးၵပ်းႁႄႉၵွၼ်ႇဝႃႈ ၼဵင်ႈဢႃႈ ၶီႈၵေႃႈၼဵင်ႈဢႃႈ ၶၢၼ်ႉပဵၼ်ၸႂ်ၶူဝ်းလၢႆဢဝ်ဢႃႈ မႃးသႂ်ႇသႂ်ႇမၼ်းၵေႃႈ ဢမ်ႇၸႂ်ႈ ၵေႃႈမႆႈၶူဝ်း ဢၼ်ၼၼ်ႉ သိုဝ်ႉမႃးသႂ်ႇသႅင်ဢၼ်ၼၼ်ႉ ၶၢတ်ႇဝႆႉ ပိူၼ်ႈၶၢႆ 3 ပီ ၶိုၼ်ႈၼိုင်ႈ ၶၢတ်ႇမၼ်း သိုဝ်ႉမႃးသႂ်ႇဝႆႉၼၼ်ႉ မႃးသႂ်ႇဝႆႉတႂ်ႈလၢင်းဢၼ် ပဵၼ်ပပ်ႉပဵၼ်ၽေး ပဵၼ်ပိတ်ႉပဵၼ်ၽေးလၢႆလၢႆ။ ၽႂ်မႃးတူၺ်းၵေႃႈ ၶူဝ်းဢမ်ႇၶၢတ်ႇ ပႆႇၵူႈပွၵ်ႈၼႃႇ၊ ၽႂ်မႃးတူၺ်းၵေႃႈ ၶူဝ်းမွၼ်းဢိူဝ်ႈ၊ ၽႂ်မႃးတူၺ်းၵေႃႈ ၶူဝ်းၽင်ဢိူဝ်ႈ၊ ၽႂ်မႃးတူၺ်းၵေႃႈ ၶူဝ်းဢမ်ႇလီလူး ၸိူဝ်းၼႆႉ ဝႃႈၼႆလႄႈ ၽႂ်ၵေႃႈမႃးဢဝ်။ တေဝူဝ်းမၼ်းၵေႃႈ ပွႆႇၵႂႃႇ၊ ၶဝ်ပဵၼ်ဝူဝ်းၶဝ်မႃး ၵမ်းၵႂႃႇ ၶၢႆၵေႃႈဢမ်ႇၶၢတ်ႇ၊ ၵမ်းၵႂႃႇ ၸၼ်ၵိၼ်ၽွင်းဢႃႈပိူၼ်ႈ၊ ၵမ်းၵႂႃႇၵိၼ် ၸၼ်ၵိၼ်သိူဝ်ႈပိူၼ်ႈ၊ ပေႃးၸၼ်ၵိၼ်ၽွင်းမၼ်း သိူဝ်ႈပိူၼ်ႈ ပိူၼ်ႈသမ်ႉတွႆႇၵိၼ်ၼႆ။ သႂ်ႇသႂ်ႇမႃးလႄႈ ႁၢႆၵႂႃႇ။ ဝူဝ်းၶဝ်မႃးၵေႃႈ ပိူၼ်ႈတွႆႇၵိၼ်ၵပ်းၶဝ်မူတ်းယဝ်ႉဝႃႈ။ ၼႆဝႃႈၼႆ။ ၵမ်းၼႆႉ တေႁဵတ်းၶဝ်ႈႁဵတ်းၽၵ်းလဵင်ႉၶႅၵ်ႇၵေႃႈ မၼ်းဢမ်ႇ တေၵႂႃႇႁႃၽိုၼ်းၵေႃႈသမ်ႉ မၼ်းဢမ်ႇၶီႈၶၢၼ်ႉၼႃႇ လူးၼေႃႈ။ သမ်ႉၶိုၼ်းၵႂႃႇဢဝ် ပိူၼ်ႈမႃးၶူၼ်ႉ ပိူၼ်ႈၶၢႆ 3 ပီ ဢမ်ႇၶၢတ်ႇၼႆ ဢဝ်ၶိုၼ်းမႃးႁဵတ်းၽိုၼ်းၼႆလႄႈ ဢဝ်မႃးႁုင်မႃးမိုဝ်ႉမႃးၵႅင်လဵင်ႉၶႅၵ်ႇမၼ်းၵမ်းၼႆႉ ၶဝ်ႈၵေႃႈဢမ်ႇမီး။ ဢေႃႈ ၼႆဝႃႈ ဢၼ်ဢူႈၶဝ်မႄႈၶဝ်လၢတ်ႈဝႆႉမႃးၼႆႉ ၼိုင်ႈဢၶျၢၵ်ႈ ယႃႇပေသိုဝ်ႉၶူဝ်းပိူၼ်ႈၶၢႆ 3 ပီ ဢမ်ႇၶၢတ်ႇ ယႃႇသိုဝ်ႉသႂ်ႇသႅင်ႁႃႉ။ ဢၵျွင်းဝႃႈမၼ်းၽင် ဢၵျွင်းဝႃႈမၼ်းမွတ်ႇ ဢၵျွင်းဝႃႈပိူၼ်ႈၶႂ်ႈလႆႈတႄႉ မၼ်းၵိုတ်းဝႆႉ ႁူႉယဝ်ႉ ၵမ်းၼႆႉႁူႉယဝ်ႉ ဝႃႈ။ ဢေႃႈ သွင်ဢၶျၢၵ်ႈ မီးငိုၼ်းတၢၼ်ႇလႂ်ၵေႃႈ ယႃႇသိုဝ်ႉၶဝ်ႈမဝ်း ဢၵျွင်းဝႃႈ ၵႂႃႇၶၢႆပၼ်ပိူၼ်ႈတၢင်ႇတီႈ ဢမ်ႇၶၢတ်ႇထႅင်ႈလႄႈ မီးပိူၼ်ႈႁႅမ်ၵိၼ်ၵူၺ်းႁွႆး ၼႆၵေႃႈဢမ်ႇလီၼေႃႈႁွႆး ဝႃႈ။ သၢမ်ဢၶျၢၵ်ႈမႃး မီးၶဝ်ႈၼမ် ယႃႇလဵင်ႉၵူၼ်းၶၢၼ်ႉယူႇၼႂ်းႁိူၼ်းဝႃႈ ဢၵျွင်းဝႃႈ ၶဝ်ၶီႈပေႃးဢမ်ႇၸႂ်ႈၵူၼ်းႁွႆး ၶီႈပေႃးဢမ်ႇၼိုင်ႁွႆး ၶၢၼ်ႉတႄႉလူး ၶဝ်ၼႆႉ ဢမ်ႇပဵၼ်တႄႉ ဢၵျွင်းဝႃႈ ဢမ်ႇလႆႈႁၢင်ႈမႃးႁွႆး ဢၵျွင်းဝႃႈ ၸၢင်ႈၵိၼ်ၵႂႃႇသဵင်ႈၵႂႃႇတိၵ်းတိၵ်းႁွႆး ပေႃးပဵၼ်ၼႆ ဢႃႈ ၵဝ်ၵေႃႈပေႃးၵႂႃႇၼႆ ဝႃႈၼႆလႄႈ။ ၵမ်းမၼ်းၵေႃႈ ၸႂ်ႉပိူၼ်ႈမိူဝ်းၼႃႇ ၵမ်းၼႆႉ သူၸဝ်ႈမိူဝ်းၶႃႈလႃႈ မိူဝ်းႁိူၼ်းၽႂ်ႁိူၼ်းမၼ်းၶႃႈလႃႈ။ ၼႆဝႃႈ ၶၢၼ်ႉမိူဝ်းမႂ်း ဢၢႆႈၼွင်ႉဢိူၺ်း ၼႆဝႃႈ ဢဝ်ၶၢၼ်ႉမိူဝ်းဢႃႈ ၼႆဝႃႈ။ ဢဝ်လူး မိူဝ်းတိုၼ်းပဵၼ်လႆႈဢႃႈ ပဵၼ်လႆႈ ဢဝ်ၶၢၼ်ႉမိူဝ်းၼႃႇ ဢဝ်ယဝ်ႉ ၼႆဝႃႈ။ ပေႃးၶၢၼ်ႉမိူဝ်းတီႈႁိုဝ်လႃႇ ၸဝ်ႈႁိုဝ်ၼႆႉ ပေႃးမီးငိုၼ်းၵေႃႈ ၸၢင်ႈပိူၼ်ႈႁၢမ်ႁဝ်းမိူဝ်းလႄႈ ၼႆဝႃႈ။ ပေႃးၼၼ် ၵေႃႈလူဝ်ႇၶၢႆႁိူၼ်းၼႆလူး ၼႆၼႆ။ မၼ်းၵေႃႈဢမ်ႇၸႂ်ႈ ၵူၼ်း 200 ၼႆႉ သမ်ႉႁၢမ် ၸၢင်ႈပိူၼ်ႈႁၢမ်မိူဝ်း ၼိုင်ႈၵေႃႉၼၼ်ႉ သမ်ႉႁၢမ်ၵေႃႈ သီႇၶၼ် သီႇၶၼ်ၼႆၵေႃႈၼေႃႈ။ ပေႃးၵႆႇဢိတ်းၵေႃႈ ၼမ်ဢိတ်း ပေႃးၵီႇၵေႃႈ ပေႃးၸမ်ဢိတ်းၵေႃႈ ၵီႇဢိတ်းၼႆၼႃႇ။ သမ်ႉၸၢင်ႈပိူၼ်ႈႁၢမ်မႃး ၵႆႇႁိူၼ်းမၼ်းမိူဝ်းၵွၼ်ႇၼႃႇ ႁၢမ်မႃးၵူၼ်းၶၢၼ်ႉမိူဝ်း ၸၢင်ႈပီႈၼွင်ႉမႃးႁၢမ်ပၢႆႈဢဝ်ဢႃႈ ၶိုၼ်းမႃး ၶၢႆႁိူၼ်းမၼ်းၼႆႉ ဢၼ်ၼႆႉၵေႃႈ ႁိူၼ်းမၼ်းၵူႈပွၵ်ႈၵေႃႈ မၼ်းမႃးၵႂၢႆးယဝ်ႉ။ ၶၼၢတ်ႈႁၢင်ႈဝႃႈ သၢမ်ပျႃးၶႂၢႆးၼႆႉ ႁူႉႁိူၼ်းၵေႃႈ ႁိူၼ်းမၼ်းသွင်ၸၼ်ႉၼႆႉ ႁိူၼ်းလူင်ၼေႃႈ သၢမ်ပျႃးၶႂၢႆးႁၢင်ႈဝႃႈၼႆဢႃႈ။ ၶၢႆလီငၢမ်းငၢမ်း မၼ်းၵေႃႈသိုဝ်ႉၵိၼ်ၶဝ်ႈၵိၼ်ၽၵ်း ၵမ်းၼႆႉ မီးႁိူၼ်းမီးယေး မိူဝ်းၶႅၵ်ႇပီႈဢၢႆႈတၢင်းႁွင်ႇၵေႃႈဢမ်ႇႁပ်ႉ မိူဝ်းၶႅၵ်ႇပီႈဢၢႆႈတၢင်းၸၢၼ်းၵေႃႈဢမ်ႇႁပ်ႉ မၼ်းၵေႃႈလႄႇပႆလႄႇမႃး လႄႇပႆလႄႇမႃး ၵမ်းၼႆႉတေဝႃႈ ၵႂႃႇႁႃၶိုၼ်ႈၵူၺ်ၽူဝ်ယႃႈပိူၼ်ႈဝႃႈ မၼ်းဢမ်ႇမီးယဝ်ႉႁိုဝ်။ ၵမ်းၼႆႉၼေႃႈ မၼ်းဢမ်ႇမီးငိုၼ်းမီးၶမ်းသင်ယဝ်ႉၼႃႇ ၵမ်းၼႆႉ ဢလူဝ်း တေႁိုဝ်ၼႆၼႆ ပေႃးလွင်ႈလႅတ်းလႆႈသုတ်း ပေႃးလွင်ႈလၵ်းလႆႈသုတ်းဢႃႈ ပေႃးလွင်ႈႁၢင်ႈလီလႆႈသုတ်းဢႃႈ။ မီးႁၢင်ႈမႄႈသၢဝ်ၶဝ်တႄႉ ၶႂ်ႈၵဝ်းမၼ်းၼေႃႈ ၵွႆးဢူႈမႄႈပိူၼ်ႈဝႃႈတႄႉ ယႃႇပေဢဝ်ဢေႃႈ။ ပေႃးသူၵႂႃႇဢဝ်သူၼၼ်ႉ တြႃးသထေးပေႃးၼႆတႄႉ မီးယူႇၸၢင်ႈၽၢၼ်။ တူႈလူး ပေႃႈမႄႈပၼ်ၶူဝ်းၶွင်ၼႆႉ တင်းပီႈဢၢႆႈၶဝ်ၼႆႉ တင်းမၼ်းၼႆႉ ပဵင်းပဵင်းမိူၼ်မိူၼ်ၵၼ်မူတ်းယဝ်ႉ။ မိူဝ်ႈလဵဝ်ၼႆႉတႄႉ လိူဝ်ၵႂၢမ်းပေႃႈမႄႈ ၼၼ်ႉၼႃႇ သိုဝ်ႉၵေႃႈ ဢမ်ႇလီသိုဝ်ႉမၼ်း သိုဝ်ႉမၼ်းလႄႈ ဢမ်ႇလီဢဝ်မၼ်းဢဝ်။ မိူဝ်ႈလဵဝ်ၼႆႉ ဢဝ်ပဵၼ်ၵူၼ်းငဝ်ၸွၼ်းၸွၼ်းၼႆလႄႈ ၼွၼ်းၵိၼ် ၵိၼ်တီႈႁဵတ်းၶႅၵ်ႇတီႈယူႇၼႆႉ ပီႈဢၢႆႈလူင်ၵေႃႈဢမ်ႇႁပ်ႉမၼ်း ပီႈဢၢႆႈၵၢင်ၵေႃႈဢမ်ႇႁပ်ႉမၼ်း။ ပေႃးဢဝ်မၼ်းၼႆႉ ပဵၼ်ၵူၼ်းၽၢၼ်ၸၼ်ႉတႄႉ ၽႂ်ယႃႇပေဢဝ် ၽႂ်ယႃႇပေၵျိူၵ်ႈမၼ်းၼႆ ပိူၼ်ႈလၵ်ႉလုၵ်ႈႁၢင်ႉလုၵ်ႈသၢဝ်ပိူၼ်ႈ ပိူၼ်ႈလၵ်ႉလုၵ်ႈမၢႆႈပိူၼ်ႈမူတ်းယဝ်ႉလူး။ မၼ်းၸၢင်ႈၵႃႈလႂ်ၵႃႈလႂ် ႁႃလီၵေႃႈဢမ်ႇလႆႈဢဝ်ယဝ်ႉ။ ၼမ်ႉမၼ်းထူၼ်ႈၼႃႇ မၼ်းၸဵၼ်းၸႃးၵေႃႈမႃးဢေႃႈ။ ဢၵျွင်းဝႃႈ လိူဝ်ၵႂၢမ်းပေႃႈမႄႈၸီႉသင်ႇ လိူဝ်ၵႂၢမ်းပေႃႈမႄႈသွၼ်ပၼ် ဢၵျွင်းဝႃႈ မၼ်းလႆႈၸႂ်ႉၸိူင်ႉၼႆ ၵဝ်ၼႆႉတေႁိုဝ်ၼေႃႈ ၼေႃႈၼႆ ဝူၼ်ႉပႆဝူၼ်ႉမႃး မၼ်းၵေႃႈဢမ်ႇၸၢင်ႈၸဵၼ်းၸႃးသင် ၵမ်းၼႆႉ ပတ်ႉဢွၵ်ႇမိူဝ်းႁိူၼ်းပီႈဢၢႆႈလူင်မၼ်းၼႃႇ ၵမ်းၼႆႉ ၶူင်းၵေႃႈယွၵ်းၼႃႇ ၸီႉပိူၼ်ႈ ၶူင်းၵေႃႈယွၵ်း ပတ်ႉယွတ်ႈၶိုၼ်ႈႁိူၼ်းမိူဝ်း မႃးယၢင်ႇဢၢႆႈ ဢေႃႈ ၶဝ် ၶဝ် မႃးႁဵတ်းၶႅၵ်ႇပီႈဢၢႆႈႁဝ်းဢေႃႈ။ ပေႃႈမႄႈႁဝ်းလၢတ်ႈဝႆႉမူတ်းယဝ်ႉဢၢႆႈ တႃႇတေဝႃႈလဵင်ႉၵၼ်ၵႂႃႇဝၼ်းတႃႇပၢႆးမိူဝ်းပၢၼ်ၼႃႈၼႆႉ ဢမ်ႇလူဝ်ႇထၢမ်ဢွင်ႈၵီႈၼႆႉမႃး ႁဝ်းဝႆႉမီး ယႃႇပေယွၼ်းဢဝ်လႃႈ၊ ၶူဝ်းၶွင်မီး ယႃႇပေယွၼ်းဢဝ်လႃႈ၊ ယွၵ်းၵေႃႈယွၼ်းမႂ်း လီၵေႃႈယွၼ်းမႂ်း ယႃႇပေယွၼ်းၵၼ်၊ ပေႃႈမႄႈလၢတ်ႈဝႆႉယဝ်ႉ။ ဢမ်ႇဢဝ်ၵႂၢမ်းပေႃႈမႄႈ တေဢဝ်ၵႂၢမ်းၽႂ်မႂ်းဝႃႈ၊ မႂ်းၵေႃႈပၼ်မိူၼ်ႁဝ်း ႁဝ်းၵေႃႈပၼ်မိူၼ်မႂ်းလူး၊ ပေႃႈမႄႈပၼ်ႁဝ်းၼႆႉ ၶူဝ်းမၢၵ်ႇၶႅင်ႈမႅင်ႇၶိုင်ႈၵၼ်လူး မႂ်းဝႃႈဢၢႆႈ။ မႂ်းၶွင် ပိူၼ်ႈဝႃႈ ၶူဝ်းၶၢႆၶၢတ်ႇ 3 ပီ လီတႃႇလႂ် ယႃႇသိုဝ်ႉသႂ်ႇသႅင် မႂ်းၶႂ်ႈႁဵတ်းလႄႈ။ ယႃႇသိုဝ်ႉသႂ်ႇလၢၼ်ႉ မႂ်းၶႂ်ႈႁဵတ်းလႄႈ။ ၵူၼ်းၶၢၼ်ႉ ယႃႇပေလဵင်ႉၶဝ် ၼႂ်းႁိူၼ်းၶွင်မႂ်း ၸဝ်ႈၸႂ်ၵႂႃႇႁွင်ႉမႃးလဵင်ႉတူၺ်းလႄႈ။ ဝၢႆးၼေႃႈ မီးငိုၼ်းယႃႇၶိုၼ်း သမ်ႉပေႃးၶဝ်ႈမဝ်း မႂ်းႁႆႈတူၺ်းလူး။ ဢၼ်လႂ်ၵေႃႈ မႂ်း လိူဝ်ၵႂၢမ်းပေႃႈမႄႈၼႆႉ ပဵၼ်ၼႆဢၢႆႈဢိူဝ်ႈ၊ ပဵၼ်ၵူၼ်းထွမ်ႇၵႂၢမ်းပေႃႈမႄႈၼႆႉ ၽၢၼ်ၸၼ်ႉၼၼ်ႉ ပဵၼ်ၼႆ မႂ်းဝႃႈဢၢႆႈ။ ပေႃႈမႄႈဝႃႈၼႆ လီထွမ်ႇ မႂ်းဢမ်ႇထွမ်ႇ တႃမႂ်းသွမ်ႇၸီး မႂ်းယႃႇမႃးတီႈႁိူၼ်းၼႆႉ မႂ်း မၼ်းလဵင်ႉၵၼ်လႆႈဢၢႆႈဢိူဝ်ႈ။ ၸႂ်ႈဢိူဝ်ႈ ပီႈဢၢႆႈဢိူဝ်ႈ ပီႈဢၢႆႈ ၶႃႈၵေႃႈဢမ်ႇဝႃႈ မႃးယွၼ်းၶူဝ်းယွၼ်းလဵင်းဢမ်ႇၸႂ်ႈ၊ ၶႃႈတေမႃးယွၼ်းၵူၼ်ႇယွၼ်းသိုဝ်ႈၵေႃႈဢမ်ႇၸႂ်ႈ။ ဢၼ်ၼၼ်ႉဢမ်ႇၸႂ်ႈႁိုဝ်။ ၶႃႈၵေႃႈမႃးပိုင်ႈၵုင်ႇပိုင်ႈမုၼ်ပီႈဢၢႆႈႁဝ်းလႄႈ ႁႂ်ႈလႆႈၼွၼ်းႁိူၼ်းၼွၼ်း တေႃႇတေႃႇတၢၼ်ႇတၢၼ်ႇၼႆႉ ႁႂ်ႈလႆႈၵိၼ်ၶဝ်ႈၸိူင်ႉၼႆဢေႃႈ။ မႂ်းမၵ်ႉသင်ဢၢႆႈၵွႆးၼႆႉဢႃႈ။ ၶႃႈမၵ်ႉၶဝ်ႈ မၵ်ႉပူ မၵ်ႉၽႆး မၵ်ႉမဵင်ႈၼႆဢေႃႈ။ ဢမ်ႇပဵၼ်သင်၊ ႁိူၼ်းႁဝ်းၼႆႉ တေလဵင်ႉမႂ်းၶဝ်ႈလႄႈၼမ်ႉ ၽၵ်း ပေႃးဝႃႈမဵင်ႈၽႆးပူ မႂ်းယွၼ်းၵိၼ်ႁိူၼ်းပီႈဢၢႆႈမႂ်းတင်းၸၢၼ်းၼုၼ်ႉ ႁိူၼ်းၵဝ်ၼႆႉ ဢမ်ႇလဵင်ႉလႆႈ။ ပီႈဢၢႆႈၵၢင်မႂ်းၼၼ်ႉ ႁိူဝ်ႈလဵင်ႉလႄႈ ၽႆးပူ မဵင်ႈ ပေႃးမႂ်းလူဝ်ႇၵိၼ်ပူၵိၼ်ၽႆးၵိၼ်မဵင်ႈ မႂ်းလႅၼ်ႈမိူဝ်းပုၼ်ႉၼႃႇ ပေႃးမႂ်းတွင်ႉမႆႈၶဝ်ႈၵိၼ်ၵႃႈၼႆႉ ဝႃႈၼႆၵမ်းၼႆႉၵေႃႈ ပဵၼ်ၼင်ႇၶႃႈ ပေႃးပီႈဢၢႆႈဝႃႈၼၼ်ၼေႃႈ ၶႃႈၸူဝ်းမႃးၼႆ မၼ်းၵေႃႈမိူဝ်းၼွၼ်းႁိူၼ်းပီႈဢၢႆႈမၼ်း မိူဝ်းၼွၼ်းႁိူၼ်းပီႈဢၢႆႈမၼ်း ၵွႆးၵႃႈ ပီႈဢၢႆႈၵေႃႈဢမ်ႇပၼ်ႁူမ်ႇၽႃႈၵေႃႈ သိူဝ်ႈၵေႃႈဢမ်ႇလႆႈသိူဝ်ႈ ႁူမ်ႈၵေႃႈဢမ်ႇလႆႈႁူမ်ႈ မွၼ်းႁူဝ်ၵေႃႈဢမ်ႇလီ ၵေႃႈတေဝႃႈလႆႈၵိၼ်ၶဝ်ႈ လႆႈၵိၼ်ၽၵ်း လႆႈၵိၼ်ၼမ်ႉ မၼ်းၵေႃႈၵိၼ်ၼႃႇၵႂႃႇ မိူဝ်း လႆႈၵိၼ်ဢုမ်ႇပူႇ လုတ်ႇၽႆးၵႂႃႇမိူဝ်း ဢၢႆႈၶျူးၺႃႇၼႃႉပုၼ်ႉၼႃႇ မၼ်းၵေႃႈၶတ်းၸႂ်လီ လူင်းမိူဝ်းတီႈပိူၼ်ႈ မၼ်းလႆႈၵႆၵၼ်ၼႆၵေႃႈ ထွမ်ႇထွမ်ႇၵူၼ်းၼႆႉၼေႃႈ ဝႃႈလူင်းမိူဝ်းၵမ်းၼႆႉ မႃး မႃး ဢၢႆႈ ဢေႃႈ ၶႃႈမႃးယွၼ်းၵိၼ်ၸူႉၵိၼ်ၽႆး ၵိၼ်ၼႆႉ ၵိၼ်ပီႈဢၢႆႈႁဝ်းၶႃႈဢေႃႈ။ မႂ်းမၵ်ႉဝႃႈ မၵ်ႉဢေႃႈ။ မႂ်းတင်းၽၢၼ်မႂ်း ၸိုင်မၼ်းၵိၼ်ၽၢၼ်မႂ်းဢဝ်လႆႈ။ ဢူႈမႄႈဝႃႈ မႂ်းၶႂ်ႈထွမ်ႇ မႂ်းႁႂ်ႈတႃသွင်ႇသီႇလႄႈ။ ပိူၼ်ႈဝႃႈ မၼ်းသမ်ႉၶႂ်ႈဢဝ်ၵႂၢမ်း ၶၢၼ်ႉၶၢတ်ႇသၢၵ်ႈတီႈလီ ယႃႇသိုဝ်ႉသႂ်ႇလၢၼ်ႉ ယႃႇလဵၵ်ႉၵူၼ်းၶၢၼ်ႉသႂ်ႇႁိူၼ်း မႂ်းယႃႇသိုဝ်ႉဝူဝ်းၶဝ်မဝ် မႂ်းလိူဝ်ၵႂၢမ်းၵူၼ်းထဝ်ႈၵွႆမူတ်းႁိုဝ် မႂ်းမႃးႁႃၵိၼ်ဢဝ်ႁိူၼ်းၵဝ်ၼႆႉ။ လွင်ႈၶဝ်ႈလွင်ႈၼမ်ႉတႄႉ ပီႈဢၢႆႈတၢင်းႁွင်ႇ ၸဵမ်ႁွင်ႇၶႆႈဢဝ် ၼမ်ႉၽၵ်းၵႂႃႇလႄႈ ဝႆႉၵႃႈႁိူၼ်း ပီႈဢၢႆႈႁဝ်းၼႆႉ ၵေႃႈၸႂ်ႉၶႃႈမႃး တုင်းႁူဢႃးၵူဝ်း ၶႃႈလႆႈၵိၼ်မဵင်ႈ ၵိၼ်ၵူႈ ၵိၼ်ၶႆႇၶႃႈဢေႃႈ။ ပဵၼ်ၼင်ႇသၢမ်မဵဝ်းၵေႃႈ လႆႈလဵင်ႉမႃးလႆႈယူႇ။ ဝႆႉၵေႃႈ လိူဝ်ၼၼ်ႉ မႆႈယႂ်ႇၵိၼ်ၼၼ်ႉယဝ်ႉ။ မၼ်းသဵင်ၼႃႇ ၵၢၼ်ႁိူၼ်းမၼ်းသဵင် ၵႆႇႁိူၼ်းၵေႃႈလူဝ်ႇဢေႃႈ။ မၼ်းသဵင်မဵဝ်း လွင်ႈၵၢၼ်ႁိူၼ်းၼၼ်ႉတႄႉ မႆႈယႂ်ႇ မႆႈၸွႆႈယၢင်ႇပီႈၼွင်ႉမႆႈမဵဝ်း။ မၼ်းၵေႃႈၶႄႇ ဢဝ်ၸွႆႈယၢင်ႇၵႄႇ ၵွင်ႈလူဝ်ႇႁူႉၵူႈ ၶႂ်ႈၵိၼ်ၼႆၼႆ မိူဝ်ႈယႂ်ႇၵၢင်ၼၼ်ႉၸႃႉၼႆႉ ၵဝ်ၼႆႉ ၵွင်ႈလူဝ်ႇၵိၼ်ၶဝ်ႈၵိၼ်ၶဝ်ႈၵိၼ်ၼမ်ႉမႃးႁိူၼ်းႁွင်ႇၼႆႉ လူဝ်ႇသွင်ႁိူၼ်းၼႆႉ ႁိူၼ်းၼႆႉ ၸွႆႈသၢမ်မဵဝ်း သၢမ်မဵဝ်းၼေႃႈ။ တီႈႁိူၼ်းယႂ်ႇ ၵေႃႈလႆႈၸွႆႈၶဝ်ႈလႄႈ ၽၵ်းၶဝ်ႈၼမ်ႉ ႁိူၼ်းယႂ်ႇၵၢင်လႄႈ ၸွႆႈၵူႈ ၶႆႇ မဵင်ႈ သၢမ်မဵဝ်းလႄႈ ဝႆႉၵေႃႈ မၼ်းၵေႃႈ ၸၢင်ႈၼႆႉ ၵေႃႈလႆႈၵိၼ်သၢမ်မဵဝ်း ႁိူၼ်းၵႂႃႇႁိူၼ်း ၵၢၼ်ၼွၼ်းႁိူၼ်းၽႂ်ၵေႃႈယွမ်း တိုၼ်းလႆႈႁူမ်ႇၽႃႈ လႆႈသိုဝ်ႉ မီးမွၼ်ႁူမ်ႇ မီးၽႃႈၵွၼ်း မီးၽႃႈဝႆႉၼၼ်ႉၼႃႇ လႆႈၼွၼ်းႁိူၼ်းသႃႇလၢႆလၢႆၼၼ်ႉ ယူႇ ဢၼ်မၼ်းၵႆႉမႃးၼွၼ်းၼႃႇ ၼႂ်းႁိူၼ်းပီႈဢၢႆႈလူင်ၶဝ်။ ဢႃးလူဝ်း ပီႈဢၢႆႈလူင်ၶဝ်သမ်ႉမေႃႁၵ်ႉမေးမၼ်းဝႃႈ မေးၵေႃႈမေႃႁၵ်ႉပီႈဢၢႆႈလူင်ၶဝ်ၼႃႇဝႃႈ ၼေႃႈ။ မၼ်းလႆႈႁၼ်ပီႈဢၢႆႈလူင်ၶဝ်မီးမေးၼႆႉ ပီႈလူင်မၼ်းၵေႃႈသမ်ႉၵူၼ်းၼႃႈယုမ်ႉတႃယၢႆႈဢွၼ်ႇ ၵူၼ်းလၢတ်ႈငၢႆႈၶူဝ်ၶွႆႈဢွၼ်ႇၵေႃႈဝႃႈ မၼ်းၵေႃႈၼွၼ်းႁႂ်ႈတူၺ်းပီႈဢၢႆႈလူင်ၶဝ် တူၺ်းမေး တူၺ်းပီႈလူင်မၼ်းၼၼ်ႉၼႃႇ လုၵ်ႉၵေႃႈပိူၼ်ႈဢွၼ်ၵၼ်လုၵ်ႉဝႃႈ ၼွၼ်းၵေႃႈပိူၼ်ႈၸူဝ်းၵၼ်ၼွၼ်းဝႃႈ မၼ်းယိၼ်းလူႉ ၶမ်ႈလိုၵ်ႉလိုၵ်ႉမႃးၼႆၵေႃႈ ပေႃးၶႂ်ႈၼွၼ်းမႃးၵေႃႈ မီးၸူဝ်းၼွၼ်းဝႃႈ ၸူဝ်းၽူဝ်ၼွၼ်း ပႆႇၼွၼ်းၼႃႇသူ ဝႃႈ ၼွၼ်း ပေႃးသူပႆႇၼွၼ်းၼႃႇ မိူဝ်ႈတၢင်းသူ ဢဝ်မိူဝ်းၼွၼ်း ပေႃးသူ မိူဝ်းဢုပ်ႇၶႃႈဝႆႉၼႆ ဝႃႈၵေႃႈ မီးမိူဝ်းဢုပ်ႇၶႃႈဝႆႉပၼ်ၼႆဝႃႈ မိူဝ်းဢုပ်ႇၶႃႈဝႆႉပၼ်ၼႆဝႃႈ မိူဝ်ႈလႅင်းမႃး မီးဢမ်ႇၸူဝ်း ႁူင်လုၵ်ႉဝႃႈ လုၵ်ႉဢႃႈ သူလၢဝ်လူး လွႆၵၼ် ၵၢၼ်ၼၼ်ႉၼႃႇ ဝၼ်းၵၢၼ်ၵေႃႈ လူဝ်ႇၶႆႇၶူဝ်း ၼၼ်ႉၸႂ်ႈဝၼ်းၵၢၼ်ၵေႃႈ ၶႆႇၶူဝ်းၸႂ်ႈ။ ၵမ်းၼႆႉၵေႃႈ မီးလုၵ်ႉမႃးႁဵတ်းၼႆဝႃႈ ၵမ်းၼႆႉ တေၵိၼ်ၶဝ်ႈၼႆၵေႃႈ ထၢမ်ၵၼ်ဝႃႈ ပေႃးဢမ်ႇပေႃးၼႆၵေႃႈ သမ်ႉထၢမ်ၵၼ်ဝႃႈ ၽိတ်းၸၢင်ႇဢႃႈ ၵိူဝ်ၸၢင်ႇဢႃႈၵေႃႈ ထၢမ်ၵၼ်ဝႃႈ ၼေႃႈ မဵဝ်းၵၢၼ်ၽူဝ်ၵၢၼ်မေး ပိူၼ်ႈႁၵ်ႉၵၼ်လူး။ ပေႃးတေၵိၼ်ၼႆၵေႃႈ လႆႈပႃးၵိၼ်ၶဝ်ႈသူ ၵိၼ် ႁႅၼ်းၼႃႇ ႁႅၼ်းမႃး မိူဝ်ႈၸၢင်ႈဢႃႈ ၵိူတ်ႇၸဵမ်မႃးသူဢႃႈ ႁဝ်းၶႂ်ႈပဵၼ်ဝတ်းလႆႈလီၼေႃႈ ၶႂ်ႈၼၢဝ်ဝႆႉ ႁူဝ်ႁူႉလီသူၵၼ်လူး ၼၼ်ႉၵေႃႈ ၶူင်ဝၢၵ်ႇႁႄႉၼႆဝႃႈ ယဝ်ႉ မၼ်းယိၼ်းယူႇသေသေ ၵမ်းၼႆႉ မၼ်းၼမ်ၶွႆဝႃႈ မၼ်းၼမ်ၶွႆ ပီႈဢၢႆႈမီးမေးၵမ်းၼႆႉ မၼ်းၶႂ်ႈလႆႈပီႈလူဝ်းၶဝ်ၵွၼ်ႇ ၶႂ်ႈလႆႈတႄႉ မၼ်းၶွႆဢႃႈ။ ဢေႃႈ ပိူၼ်ႈမီးမေးၼႆႉ ၵႄႈလိူဝ်တွၼ်း ၵမ်းၸူဝ်းၵၼ်ၼွၼ်း ၵမ်းၸူဝ်းၵၼ်ၵိၼ် ၵမ်းၸူဝ်းၵၼ်ၵႂႃႇ ပေႃးမီးမေးမီးၽူဝ်လႄႈ ဢမ်ႇပွင်ႇဢမ်ႇလႃႇ ၵဝ်ၼႆႉ ၶွႆတႄႉ ၼမ်ႉၵႃႈထၢၼ်ႈပေႃးလႆႈယွႆႈ ၼမ်ႉၵႃႈထၢၼ်ႈပေႃးယွႆႈလႆလူင်း ဝႃႈ ၼႂ်းလေႃးၵသင်ႇၶႃႇရလူင်ၼႆႉ လီႁၵ်ႉ လီႁၵ်ႉၸွၼ်ယွၼ်ႉပိူၼ်ႈတႄႉဢေႈ။ ပိူၼ်ႈမီးၽူဝ်မီးမေး ပိူၼ်ႈမေႃလၢတ်ႈတေႃႇၵၼ် ႁၼ်မိူဝ်ႈလႂ်ၵေႃႈ ပိူၼ်ႈသုၼ်ယူႇၼေႃႈ ႁဝ်းၼေႃႈၼႆႉ ဢူၺ်း ပိူၼ်ႈတႅမ်ႇၸၢတ်ႈၵၼ် ဝတ်ႉႁူၵၼ်ၼႆႉ လီၶွႆပိူၼ်ႈၼေႃႈ လီၶွႆတႄႉၼေႃႈ။ ၵဝ်ဝူၼ်ႉၵမ်းလႂ် မွၵ်ႇႁူဝ်ၸႂ်ၵေႃႈ ၵႅၼ်ႇၸၢတ်ႈၸၢတ်ႈၼင်ႇၵႃႈ ၵဝ်ၵေႃႈယွႆႈဢဝ်ဢေႈ။ ဢၼ်ပိူၼ်ႈမီးၽူဝ်မီးမေးၼႆႉ ၶဝ်လၢတ်ႈမႂ်း မႂ်းလၢတ်ႈၶဝ် ၶဝ်သမ်ႉႁူမႂ်းသမ်ႉတႃၶဝ်ၼၼ်ႉ ၶဝ်ၵူဝ်ပဵၼ်တႄႉ ၼေႃႈ ၵဝ်ပဵၼ်ၶႂ်ႈလႆႈမေး ၵဝ်ပဵၼ်ၶႂ်ႈလႆႈမေး ၼႆဝႃႈၼေႃႈ။ မၼ်းၶႂ်ႈလႆႈမေးဝႃႈ ၶဝ်ၼႆႉ ၶႂ်ႈလႆႈမေးၼႃႇဝႃႈ။ ပေႃးၵဝ်ၵိၼ်ၶဝ်ႈယဝ်ႉ ၵဝ်တေမိူဝ်းၼွၼ်းၼွႆႉတူၺ်း ပီႈဢၢႆႈၵၢင်ၶဝ် ဢေႈ တွင်ႈတေႁၵ်ႉၵၼ်မိူၼ်ပီႈဢၢႆႈလူင်ၶဝ်ၼႆ။ မၼ်းပတ်ႉဢွၵ်ႇမိူဝ်းၼွၼ်းႁိူၼ်းပီႈဢၢႆႈၵၢင်မၼ်းဝႃႈ မိူဝ်းၼွၼ်းႁိူၼ်းပီႈဢၢႆႈၵၢင်ၶဝ် မၼ်းၶႅၼ်းႁၵ်ႉၵၼ်ထူၼ်ႈၼႆဢေႃႈ ၼၼ်ႉသမ်ႉ ပေႃးလွင်ႈႁၵ်ႉၵၼ်ၼႆႉ သမ်ႉလိူဝ်ပီႈဢၢႆႈလူင်မၼ်းဝႆႉ။ ပေႃးဝႃႈမိူဝ်းၼွၼ်းၼႆႉ ၸူဝ်ႈပႆႇလပ်းၼႆႉတႄႉ မိူၼ်ၼင်လုၵ်ႈဢွၼ်ႇၼႆႉ ယဝ်ႉၵၼ်သိင်ၶူမ် ပေႃးၶိုၵ်ႉၶွၵ်ႈ ၶိုၵ်ႉၶွၵ်ႈဝႃႈ သိင်ၶူမ် ပေႃးၶိုၵ်ႉၶွၵ်ႈ ၶိုၵ်ႉၶွၵ်ႈဝႃႈ ယဝ်ႉၵၼ် ထုၵ်ႇပေႃးတႅၵ်ႇဝႃႈ ယဝ်ႉၵၼ် လႆႈၵိၼ်ဝႃႈလႆႈ မီးလုၵ်ႈမႃးၵေႃႈ သမ်ႉယဝ်ႉၵၼ် ပေႃးၶိုၵ်ႉၶွၵ်ႈ ၶိုၵ်ႉၶွၵ်ႈဝႃႈ ၼၼ်ႉၵေႃႈ မၼ်းၼမ်ၶွႆထႅင်ႈဢႃႈ ဢလူဝ်း ၸဝ်ႈမႄႈဢိူၺ်း ၼႆၼေႃႈ။ ဢၵျွင်းဝႃႈ ၽူဝ်မေးႁၵ်ႉၵၼ် တေလပ်းတေၽၼ် ပိူၼ်ႈယဝ်ႉၵၼ် မိူဝ်ႈၵၢင်ၶိုၼ်း ၽူႈႁူၼ်ၸွမ်ၸွင်ႇ ၵဝ်ၸွင်ႇဝႃႈ တေလုၵ်ႉပွၵ်ႈၼိုင်ႈလႄႈ ပိူၼ်ႈယဝ်ႉၵၼ်ႁူၼ် တႄႉၼင်ႇဝႃႈ ယၢင်းဢွင်ႇလိူဝ်တွၼ်းၼႆႉ မိူၼ်ၼင်ႇၵဝ်ၼႆႉၵွႆးယဝ်ႉ ၼွၼ်းၵႃႈလႂ်ၵေႃႈ ယၢင်ႈၵႅၼ်ႇၽၢၼ်လွင်ႈၽၢၼ်လင် ဢမ်ႇမီးမွၼ်ႁူဝ်ၽႃႈၵွပ်ႇ ဢမ်ႇမီးၽႃႈဝႆႉလႃးလႃး ၵႅၼ်ႇၼွၼ်းသၢင် ၽူႈပီႈဢဝ်ၸဝ်ႈ ဢူဝ်း ၼွၼ်းၵႃႈလႂ်ၵေႃႈ ပဵၼ်ၼွၼ်းၵၼ်ဢေႈ ၼွၼ်းႁိူၼ်းၽႂ်ၵေႃႈ မၼ်းတိုၼ်းလႆႈႁူမ်ႇၽၢႆႇႁိူၼ်းလုၵ်ႈ ႁိူၼ်းယႂ်ႇလူင်ယႂ်ႇၵၢင်ၼၼ်ႉ ၼွၼ်းၶူတ်ႉၼိူဝ်သၢတ်ႇလၢႆလၢႆၼၼ်ႉၼႃႇ။ ၵဝ်တဵမ်ၵူၼ်းႁိုဝ်ၼေႃႈ၊ ဝူတ်ႈဝၢၼ်ႈၵတ်းၵဝ်လႆႈတဵမ်ၵူၼ်းႁိုဝ်ၼေႃႈ၊ ၼႆႉႁိုဝ် ၼႃႇ ပဵၼ်ၸၢင်ႈၵွမ်ႈၶွင် မၼ်းဝၼ်းၶိုၼ်းမႃးၼွၼ်းယႂ်ႇလူင်ထႅင်ႈ ဝၼ်းမၼ်းၶႂၢႆၼႃႇ ၵွမ်ႈလၢတ်ႈလႆႈယိူၼ်းလႆႈ ဢဝ် ၵဝ်ၶႂၢႆၼႃႇယဝ်ႉဢႃႈ။ ပေႃးၵဝ်မီးမေးတႄႉ ၵဝ်တေမေႃႁၵ်ႉ မိူၼ်ၸိူင်ႉယႂ်ႇလူင်ႁဝ်းၶႃႈၼႆႉဝႃႈ ၵဝ်တႄႉ ႁၢၵ်ႈၵေႃႈမေႃႁၵ်ႉၵၼ်ၵၼ်ၼၼ်ႉ ၵဝ်တေႁၵ်ႉလိူဝ်ၼႆႉထႅင်ႈၵွၼ်ႇ ၵမ်းမႃးၼႆႉၶႃႈၼေႃႈ။ ၵဝ်တေႁၵ်ႉလိူဝ်ၼႆႉထႅင်ႈ ထိုင်မႃးတႃႇပွၵ်ႈမၼ်းၵေႃႈ ၼွၼ်းၵႃႈလိုၼ်းၶိုၼ်း ၵႃႈလိုၼ်းၶိုၼ်း တဵၼ်းၶူဝ်း တဵၼ်းၶႃႈဝႃႈၼႆၼႃႇ။ မၼ်းပဵၼ်ၵၢင်ၼႂ်ၵေႃႈ မၼ်းၸၢင်ႈၵၢင်ၶမ်ႈ တဵၼ်းၶူဝ်း တဵၼ်းၶႃႈဝႃႈ ယင်းဢၢႆမႃး လပ်းဝႃႈၶႃႈမႃး။ ဢေႃႈ လပ်းၶႃႈပီႈဢၢႆႈ လႄႈ မႃးၽိုၼ်ႉၽိုၼ်ႉၶိုၼ်းလႃႇ ၼင်ႇၼႆ မႃးလုၵ်ႉလႃႇ ယင်းလူႉယင်းပျႃးၵေႃႈ ၶွင်ၶႃႈဢမ်ႇသႅင်ႇၵၼ် ႁိူၼ်းၼႆႉ မဵဝ်းလူႉ တီႈဝႃႈ ၵႃႈယင်းၵေႃႈ သမ်ႉပၼ်ၶႃႈႁဵတ်းၼႆႉ မဵဝ်းလူႉ ၵူႈတီႈလႆႈႁဵတ်းမေႃႈ ႁိူၼ်းၵဝ်လႄႈဢၢႆႈ ၶွင်ဢူႈမႄႈ လၢတ်ႈပၼ်လူး ႁဵတ်းပၼ်ၸွႆႈၵၼ် ၵၢၼ်ဢွၼ်ၵၼ်ၵိၼ် ဢွၼ်ၵၼ်ႁဵတ်း ၶွင်ဢူႈမႄႈ လၢတ်ႈပၼ်ၸိူင်ႉၼၼ်လူး ၶွင်ဢူႈမႄႈ ဝႃႈႁင်းလႄႈ ဢၼ်ၶဝ်ႈဢၼ်ၽၵ်းၼႆႉ ႁိုဝ်လႄႈဝႃႈ ပၼ်မႂ်းၵိၼ်ၼႆႉ မၼ်းဢွၵ်ႇမႃးပီလႂ်ပီၼၼ်ႉဝႆႉၼႃႇၼႆႉ ၼမ်ႉလႄႈၽၵ်းၼႆႉ ပီတူၺ်းမိူဝ်းႁႃၵွႆးၼႃႇ ဢၼ်ၶဝ်ႈၼၼ်ႉတႄႉ ၽုၵ်ႇဢဝ်သွမ်ႈဢဝ် ပီလႂ်ပီၼၼ်ႉ မႂ်းလႆႈၵိၼ်ၼႆၵွႆးၼႃႇ။ ဢၼ်လွင်ႈၶိုၼ်းငိုၼ်းၶမ်း ဢုတ်ႉၸႃႇပိတ်ႉၸေးတႄႉ ပေႃႈမႄႈၸႅၵ်ႇပၼ်ၼႃႇ မႂ်းဢမ်ႇၸၢင်ႈလႆႈထႅင်ႈယဝ်ႉၼႃႇ ဢၢႆႈၸိူဝ်းၵေႃႈ။ ဢေႃႈ ၸႂ်ႈတႄႉၸဝ်ႈၶႃႈ ယႃႇဢဝ်လႆႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေးၵေႃႈ ၶႃႈဢမ်ႇၶႂ်ႈဢဵတ်းၵႃႈ ဢမ်ႇယွႆႈယွၼ်းၶႃႈ။ ဢၼ်ၶႃႈ ယၢင်ႇဝႃႈ ယၢင်ႇဝႃႈ ဢၼ်ၶႃႈ ယၢင်ႇဢႃႈ မိူဝ်ႈလႃႈလီလီလူး မိူဝ်ႈၶႂ်ႈလၢတ်ႈႁင်း ၶႂ်ႈလၢတ်ႈႁင်း ၶမ်ႈၽူဝ်းၶမ်ႈၶႄးမႃးဝႆႉ ဢၼ်ၶႃႈ ဢၼ်ၶႃႈႁင်းၵေႃႈဝႃႈႁႂ်ႈလီဢၢႆႈ ဢေႃႈ ဢၼ်ၶႃႈၶႂ်ႈဢေႃႈ မႂ်းၶႂ်ႈႁင်း ၶႃႈၶႂ်ႈပျႃးဢဝ်လႆႈမီးၵႂႃႇၶႃႈ တွင်းၵမ်လႆႈတီႈမိူဝ်ႈဢူႈမႄႈယင်းမီးႁိုဝ် မႂ်းၶႂ်ႈယင်းထႅင်ႈ ၶႃႈၶႂ်ႈလႆႈမိူၼ်ၸိူင်ႉပျႃးဢဝ် မိူဝ်ႈပျႃးဢဝ်တႄႇၼႃႈႁိူၼ်းၼၼ်ႉ ၶႃႈၵေႃႈလဵၵ်ႉလူင် ယင်းပႆႇႁူႉၸၵ်းၶႂ်ႈလႆႈမီး မိူဝ်ႈလဵဝ်ၼႆႉ လွင်ႈၼႃႈႁိူၼ်းတႃယေးၼႆႉ ၶႃႈၶႂ်ႈလႆႈမီးၼႃႇၼႆ တီႈဢိူဝ်ႈ ပျႃးဢိူဝ်ႈ ၶႃႈပႄႉၶႂ်ႈလႆႈမီးဢေႃႈ။ ၶိုၵ်ႉတႄႉဢၢႆႈဢိူဝ်ႈ ဢၢႆႈ ၽၢၼ်ၵွင်ႈၶိုၼ်ႈႁိူၼ်းႁၢမ်း လီဢၢမ်းၼႃႈမႂ်း ၶႂ်ႈၶႂ်ႈလႆႈမႂ်း။ ၵူၼ်းၼႆႉ ပေႃးဢမ်ႇမၢၵ်ႈမီးလီပဵၼ် ပေႃးဢမ်ႇၵတ်းယဵၼ်ၶျၢမ်းသႃႇ တႃႇတေၵႂႃႇ မႄႈယိင်းၼိုင်ႈၵေႃႉၼိုင်ႈၵေႃႉ မၢင်မႄႈယိင်း တွင်ႈၶႅၼ်းမႄႈယိင်းငိူဝ်ႈႁႃႉ မႂ်းဝႃႈ။ မႄႈယိင်းဝႃႈ ပေႃးဢမ်ႇတၼ်းလႆႈၵိၼ် ပေႃးဢမ်ႇတၼ်းလႆႈၼိုင်ႈ ပေႃးဢမ်ႇတၼ်းလႆႈဝႆႉ ၼပ်ႉတူဝ်တေဢဝ်ႁႃႉ မႂ်းဝႃႈ။ မႄႈယိင်း ဢၼ်ဝႃႈၼႆႉ မႂ်းဝႃႈ။ ၼႆႉ ၸႂ်ႁိုဝ်ပျႃးႁဝ်းၵေႃႈ သုတ်းၼွင်ႉဢွၵ်ႇၶႂ်ႈလႆႈယဝ်ႉလူး။ သင်ၸိူဝ်ႉဝႃႈ မႂ်းၶႂ်ႈလႆႈမေးလႄႈ ယႃႇပေႁႂ်ႈပိူၼ်ႈႁူႉလွင်ႈမႂ်း၊ မႂ်းၵႂႃႇယူႇတၢင်ႇတီႈသီႇလႅၼ် ၼွၵ်ႈၾႃႉပႃႈမိူင်း ပိူၼ်ႈႁူႉလွင်ႈႁူႉတႃမႂ်းတႄႉ ဢၵျႃႇမႃႇၺၢၼ်ႇမႂ်းၵေႃႈ ပိူၼ်ႈႁူႉတႄႉ ပိူၼ်ႈတေလၢတ်ႈတီႈဢဝ်ဢိဝ်လူင်းၵႂႃႇတႄႉ ယၢမ်းမီးယိင်းၵၼ်တိုၵ်းဢၼ်ၸိူၵ်ႈတႄႉယူႇ ၸၢင်ႈမႂ်းတေၸၢင်ႈလႆႈလႄႈ။ ၵူၼ်းၼႂ်းမိူင်းႁဝ်းၼႆႉတႄႉ မၼ်းၵဝ်ႇၽႂ်ၵဝ်ႇလႄႈ မၼ်းတိုၼ်းၶႂ်ႈလႆႈဢႃႈ မူႇမၼ်းတိုၼ်းလႆႈဢႃႈ။ ၶွင်ဢူႈမႄႈပၼ်ၵႃႈၵၼ် မႃးမေႃၵျၢမ်ႇမေႃၺၢၼ်ႇမေႃၽၢၼ်ႇလူးဢၢႆႈ၊ မႂ်းၽၢၼ်ဢႃႈ ၵွႆးမႂ်းဝႆႉၼႃႇ၊ မႂ်းတေၵႂႃႇၸၢင်ႈလႆႈမေးလႃႇ။ ပေႃးထၢၼ်ႇမႂ်းၶႂ်ႈလႆႈမေး မႂ်းတေၵႂႃႇမႃးလုၵ်ႉၵႂႃႇတၢင်ႇဝၢၼ်ႈတၢင်ႇမိူင်းမူၼ်းၵွၼ်ႇဢေႃႈ။ မဵဝ်းၵူၼ်းၸၢႆးႁႃမေးမိူင်းႁဝ်း ဢမ်ႇလႆႈၼႆ မႄႈယိင်းၵဝ်ႁဝ်းၼႆႉ လုၵ်ႉၵႂႃႇႁႃတၢင်ႇတီႈ မႂ်းဝႃႈဢၢႆႈ၊ ႁႃတီႈပိူၼ်ႈႁူႉၸၢင်ႈႁဝ်းဢေႃႈ။ ပိူၼ်ႈႁူႉၸၢင်ႈႁဝ်း မဵဝ်းလႂ်ၵေႃႈဢမ်ႇၸႂ်ႈၼႄႇ။ မီးလုၵ်ႈယိင်းပိူၼ်ႈၵျိူၵ်ႈ ဢူႈမႄႈပိူၼ်ႈၵျိူၵ်ႈလူင်ၸိူင်ႉၼၼ် ဢူဝ်ႈ မၼ်းမီးဢူႈမႄႈၼႃႇ မႂ်းဝႃႈ ဢူႈမႄႈပိူၼ်ႈၵျိူၵ်ႈတႄႉလႄႈ လုၵ်ႈယိင်းပိူၼ်ႈသမ်ႉၵျိူၵ်ႈ မီးလုၵ်ႈယိင်းပိူၼ်ႈၵျိူၵ်ႈ ဢူႈမႄႈပိူၼ်ႈၵျိူၵ်ႈ ပိူၼ်ႈႁူႉၸၢင်ႈႁဝ်း မၼ်းဢဝ်ယၢပ်ႇဝႆႉမူတ်း။ မဵဝ်းၵူၼ်းၸၢႆးၼႆႉ မႂ်းဝႃႈ တႃႇတေဢဝ်မေးၼႆႉ ၵဝ်ၶႄႇၵၼ်လၢႆလၢႆၵေႃႈ ဢမ်ႇၸႂ်ႈၼႃႇ ႁဝ်းမီးယၢင်ႇလဵင်ႉပိူၼ်ႈ မႂ်းဝႃႈ ၸႂ်ႈတႄႉၸႂ်ႈ ယႃႇ ၶႂ်ႈလႆႈတႄႉဢေႈ ၶႂ်ႈလႆႈတႄႉဢေႈ လီဢေႈ မႂ်းၶႂ်ႈလႆႈတႄႉတႄႉႁႃႉ။ ၶႂ်ႈလႆႈဢေႃႈ။ ငိုၼ်းယွၼ်းမႃးလဵဝ်လႄႈလႃႇ ဢၢႆႈဢိူၺ်း။ ဢေႃႈ ဢမ်ႇယွၼ်းဢေႃႈၶႃႈ။ ၶိုၼ်းလႄႈ ၶႂ်ႈလႆႈလုၵ်ႈၶူၺ်ၵေႃႈ ၵၢၼ်းၶိုၼ်းႁိူၼ်းၼၼ်ႉၼႆလႄႈ ၵႂႃႇႁဵတ်းလုၵ်ႈၶူၺ် လိပ်းၶူၺ်လႅင်ယဝ်ႉၶႃႈ။ ၸၢႆးႁိုဝ်ၶႃႈလႃႇ ႁဵတ်းလုၵ်ႈလဵင်ႉတဵင်ႉ ႁဵတ်းပဵၼ်လုၵ်ႈၶူၺ်ယဝ်ႉ။ မၼ်းၵေႃႈ ဢုပ်ႇၵႂႃႇၵဝ်းတူၺ်းဝႆႉ မိူဝ်ႈလႂ်ၵေႃႈၼၼ်ႉ ၶႃႈသမ်ႉဢုပ်ႇသၢဝ်ၼႆႉတႄႉ ၵိုင်ႇၵၢင်ႇဢုပ်ႇ ၶႃႈသမ်ႉပႆႇႁတ်းၼႆႉ ဢေႃႈ မၼ်းမီးဢၼ် ဢၼ်ၼႆႉ ၵၢႆႁူဝ်မၢႆႁူဝ်ၼႆၸိုင် ပေႃးမႃးၶႂ်ႈၵၢႆႁူဝ်မၢႆႁူဝ် မိူဝ်ႈၵဝ်တေလႆႈတီႈလူဝ်ႇသူၼႆႉ ၵဝ်မီးပီႇၼႆႉၼိုင်ႈ ဢဝ်ပီႇၵႂႃႇလႄႈ ဢဝ်ပီႇၵႂႃႇတိုင်ႈဝၢၵ်ႇတူၺ်းလႄႈ ယူႇမၼ်းမႅၼ်ႈယူႇ ဢဝ်ပီႇၵႂႃႇတိုင်ႈလူး။ ပေႃးမီးယိင်းပိူၼ်ႈတေၵဵပ်းမႂ်းၵေႃႈ ပေႃးတေပဵၼ်ၵေႃႈ ၶိုၼ်ႈၶူၺ်ၶိုၼ်ႈၶူၺ် ၸွင်ႇပဵၼ်မႃး ဢဝ်ပီႇၵႂႃႇတိုင်ႈတူၺ်းၼႃႇ။ ဢေႃႈ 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 ၵေႃႈဢမ်ႇၸၢင်ႈၸွႆႈသင်မႃးလူး ၸွႆႈပီႇၼၼ်ႉၵေႃႈ မႃးမေႃၵႂႃႇတိုင်ႈပီႇ ဢေႃႈ မေႃဢီး ဢေႃႈ ပီႇၼွၼ်းၼၢႆးၵႂႃႇၼၼ်ႉမႃးထၢင်ႇ ပဵၼ်ပီႇၼွၼ်းၼၢႆးၵႂႃႇၼေႃႈၼႆႉ ပီႇႁွမ်းသွင်ႁွမ်းသၢမ်ၵႂႃႇ ႁူႉငၢႆႈငၢႆႈ ဢေႃႈ ဢေႃႈ ၵၢင်ၶမ်ႈမႃး မၼ်းၵေႃႈၵိၼ်ၶဝ်ႈဢေႈ မိူဝ်ႈဝႄႉၵိၼ်ပူႇၽႆးႁိူၼ်းယၢႆႈၵၢင်ၼၢင်းၸၢၼ်းႁေ မၼ်းၵေႃႈပီႇလဵပ်ႈဢႅင်ႈႁေ တွင်ႈၵႂႃႇတႄႉ မႄႈႁေၵႂႃႇႁႃဢုပ်ႇသၢဝ်ၼေႃႈ။ မိူဝ်ႈၵူႈပွၵ်ႈပျေႃႇၼႃႇလူး မိူဝ်ႈပၢၼ်ၵူႈပွၵ်ႈတႄႉ ပၢၼ်လုၵ်ႈမေးဝႃႈငၢႆႈၼေႃႈ။ ၶမ်ႈမႃးၼႆႉၵေႃႈ ပိူၼ်ႈၸုပ်ႈၶႃးမႃးၽႆး ပိူၼ်ႈၽႆးၶႃးၵေႃႈ ပိူၼ်ႈၼမ်ပၼ်ႇၵုၺ်လူး ၵူႈပွၵ်ႈ။ ပိူၼ်ႈလူင်းၽူင်ႇပၼ်ႇၵုၺ်ဝႃႈ ပိူၼ်ႈလူင်းၽူင်ႇၽႆးၶႃးဝႃႈၼႆ ၸဵမ်ႁၢင်ႈၸဵမ်သၢဝ်ၶဝ် ၸူဝ်းမႂ်းမႂ်းၸူဝ်းၵဝ်ၼႆ လမ်တူၺ်းပိူၼ်ႈၽႆးၶႃး ပေႃးပဵၼ်ထႅဝ်ပဵၼ်ထႅဝ်ဝႆႉ ၽႆးပေႃးလႅင်းလူင်သဵင်ႈလူးၼေႃႈ။ မၼ်းၵေႃႈၵႂႃႇတႄႉၵမ်းၼႆႉ မၼ်းၵေႃႈၵႂႃႇႁႃဢုပ်ႇ မႄႈႁၢင်ႈမႄႈသၢဝ်ၽႆးၶႃးၶဝ် မႃးတီႈဢုပ်ႇတႄႉတႄႉၵေႃႈ ပႆႇႁတ်းဢုပ်ႇၵမ်းလဵဝ်ၼႆလႄႈ မၼ်းၵေႃႈၵႂႃႇ ၵမ်းၼႆႉ မွၵ်ႇၵူႈမၼ်းလူင်းတွင်ယွင်းႁေၼႆၵေႃႈ လူင်းၶတ်းႁူဝ်တႃၶႃ မၼ်းၵေႃႈ ပီႇယိုၼ်းၵႂႃႇ သႄႇႁူဝ်ႁေလႄႈ ပတ်ႉတဵင်ႈဢဝ် ႁႃဢုပ်ႇတိုင်ႈပီႇ ဢုပ်ႇမႄႈယိင်းၽႆးၶႃးၶဝ်ၼေႃႈ။ ထီႉ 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 ၸုမ်းၸိူဝ်းပီႈၵူၼ်း ၸိူဝ်းၼွင်ႉယိင်းၼႆႉ ထီႉ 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 ၼႆႉမၼ်း ၼၼ်ႉၸိုဝ်ႈပီႈၵူၼ်းပွၼ်ႉမႃးလူးၼေႃႈ။ ထီႉ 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 ယႃႇပေဝႆႉပၢႆႈ ယႃႇပေဝႃႈပႆသဵၼ်ႈတၢင်းၽိတ်း ထီႉ ထီႉ ယႃႇပေဝႃႈၼွင်ႉၵဝ်ပႆသဵၼ်ႈတၢင်းၽိတ်း ယိူၼ်ႉၸႂ်ယိူၼ်ႉၶေႃးၶဝ်ပီႈသေဢိတ်း ယိူၼ်ႉၸႂ်ယိူၼ်ႉၶေႃးပီႈၵူၼ်းပီႈလႄႈ ၼွင်ႉယိင်းသၢဝ်ပီႈ ထီႉ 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 ပိူၼ်ႈပဵၼ်လုၵ်ႈၵူၼ်း ယဝ်ႉသမ်ႉပဵၼ်လုၵ်ႈၵူၼ်းၶၢၼ် ပဵၼ်ပိူၼ်ႈလၢၼ်သထေး ပီႈႁဝ်းသမ်ႉမီးလွင်ႈတၢင်းၶႂ်ႈလႆႈမီးၵေႃႈ ၼၢင်းဢိူၺ်း ထီႉ ထီႉ ၵမ်းၼႆႉ မီးယိင်းႁွင်ႉထၢမ်ၵၼ်ဝႃႈ သဵင်ႁၢင်ႈၼႆႉဢေႈ ၼႆဝႃႈ သဵင်ႁၢင်ႈၼႆႉဢေႈ ၼႆဝႃႈ ၵမ်း ဢေႈ တၢင်းပုၼ်ႉထၢမ်ဝႃႈ မွၵ်ႇမႃးဝႃႈ သဵင်ပီႈၼၼ်ႉဝႃႈယူႇ သဵင်ပီႈႁဝ်းဝႃႈၼႆလႃႈ ဢႃႈ ၵႄႈပဵၼ်ဝႃႈ ပီႈႁွႆၶႃႈ ၵမ်းမၼ်းၼမ်ၸုပႆႇပဵၼ်တူၺ်းဝႃႈ ပီႈႁွႆ ပွႆႇပီႈဢလူဝ်း ၵဝ်ၵၼ်ႉတိုင်ႈဝႃႈ ၶဝ်တႄႉတႄႉဝႃႈဝႃႈ ၼႆဝႃႈ ၵိုဝ်းလႄႈဝႃႈ ဝႃႈပီႈႁွႆပွႆႇႁိၼ်ၼႆႉ ဢလူဝ်း ၼႆဝႃႈ ၵဝ်တင်ႈၸႂ်ၵဝ်ၼႃႇလႄႈၼေႃႈ။ ပီႈၼႆႉ မၼ်းၸႂ်ႈယွၼ်ႉမၼ်းယဝ်ႉ မၼ်းၸႂ်ႈယွၼ်ႉမၼ်းၼႃႇ ၼႆဝႃႈၼေႃႈ။ မၼ်းၸႂ်ႈယွၼ်ႉမၼ်းၼႃႇ မိူဝ်ႈသူႇပျႃးႁဝ်းၶိုၼ်းၼႆႉ သင်ပဵၼ်ၶွင်ၵဝ်ၼႆႉ ၵဝ်ၵမ်ပတ်ႉၼႆယဝ်ႉၼႆၼေႃႈ။ ပတ်ႉၵေႃႈမိူဝ်ႈမၼ်း ယၢႆႉ မွင်ပျႃး ပျႃး ၵႃႈတိုင်ႈဝၢၵ်ႇပိူၼ်ႈၼႆႉ ပိူၼ်ႈထၢမ်ၵၼ်ယူႇ တေဝႃႈလီၼႃႇ ဝႃႈ ပဵၼ်သဵင်ႁၢင်ႈဢေႈ ၼႆဝႃႈ ၵေႃႉမွၵ်ႇမႃးဝႃႈ ပဵၼ်သဵင်ပီႈ ၼႆဝႃႈ ပဵၼ်ပီႈႁၢင်ႈဝႃႈၼႆဝႆႉလႃႇ ၼႆ ၵေႃႉမႃးပဵၼ်ပီႈဝႆႉ ဝႃႈၵေႃႈၸႂ်လမ် မၼ်းၸႂ်လမ် ဝႃႈပျႃးၶႂ်ႈႁူႉ ၼႆဝႃႈ ၼႆၼႃႇ ဢၢႆႈပေႃးၽၢၼ်မၼ်းၼႆ မိူဝ်ႈဝႃႈ မဵဝ်းၵႃႈၽၢၼ်ၼႆႉ သဵင်ဝၢၼ်လူၺ်ႈသဵင်ပီႈ ပိူၼ်ႈတင်းလၢႆလီဝႃႈႁင်းၵၼ် ဢၢႆႈ မိူဝ်ႈဝႃႈ ၵေႃႈမီးႁၢင်ႈၸွႆႈမႂ်းယဝ်ႉ ဢၢႆႈ ၵေႃႈမီးႁၢင်ႈၸွႆႈမႂ်း ဝႆႉၵႃႈမိူဝ်ႈလႂ်မိူဝ်ႈၼၼ်ႉ ဝႃႈမႂ်းၶႂ်ႈလႆႈၼႃႇၼႆၵေႃႈ ၵႂႃႇမိူဝ်းယွၼ်းဢၢႆႈသူႇၺၢၼ်ႇၼႃႇလႄႈ ယူႇမဵၼ်ႈၸွႆႈမႂ်းထႅင်ႈ ယူႇမိူင်းဢုပ်ႇလီ မၼ်းႁဵတ်းဢွင်ႇဢုပ်ႇႁူႉ မၼ်းဢဝ်ပတ်ႉဢွၵ်ႇမႃးၵၼ် ပီႈဢၢႆႈ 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 ယင်း ပီႈဢၢႆႈဢဝ်လူႉ တေၸွႆႈယင်းၼွင်ႉလႃႇပီႈ ပီႈဢၢႆႈလူင်တၢင်းႁွင်ႇတႄႉ ၸွႆႈၵဝ်ပီႈဢေႃႈ ၵႂႃႇႁႃဢုပ်ႇသၢဝ် မွင် ပီႈဢၢႆႈႁၢင်ႈတေၸွႆႈယင်းလႃႇ ဢဝ်တိင်ႇၵၼ်ၼႃႇ ဢဝ်တိင်ႇဢဝ်သိင်းၼႆႉၵၼ်ၼႃႇ ယူႇမီးၸၢင်ႈၸိုင်ႈမႂ်းယူႇ မၼ်းၵေႃႈ ပႃးတိင်ႇပႃးသိင်းဝႆႉ ႁွင်ႉၶႃႈမႃးလူးၼေႃႈ လဵတ်းလူင်းၵႂႃႇ ၵၢမ်ႇပိူၼ်ႈၵၢမ်ႇၵွင်း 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 ၼႆဝႃႈ တလၢတ်ႈတွင်ႇ တလၢတ်ႈတွင်ႇ တွင်ႇ တလၢတ်ႈ တလၢတ်ႈတွင်ႇ တလၢတ်ႈတွင်ႇ တွင်ႇ တွင်ႇ ၽၢၼ်တၢႆၼႆႉ မီးၵေႃႉၼွၼ်းပွင် ၸိုင်တႄႉၵတ်းၼၢဝ်လႃႇ တီႈ တလၢတ်ႈ ၶလႅင် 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 မဵဝ်းၵႃႈၵူၼ်းၽၢၼ်ၼႆႉ ပိူၼ်ႈၽူႈႁၵ်ႉပေႃးပႅင်းတႄႉ ၼွင်ႉၼၢင်းသၢဝ်ပီႈ တေႃႇ တိင်ႇတိင်ႇလိင်ႇလိင်ႇ တိင်ႇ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  တိင်ႇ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 ။ မိူဝ်ႈလႂ်ၶမ်ႈလႂ် ၶမ်ႈလႂ်ၵေႃႈ ၶမ်ႈလႂ်ၵေႃႈ လေႃႇၸႂ်လေႃႇၸႂ် ၼွင်ႉသႅင်ယိင်းႁွႆး ထၢၼ်ႇပေႃးၶႂၢမ်းႁဵတ်းၼႆ ၼမ်ႉမွၵ်ႇၵုမ်ႇလူင်လႆ ပေႃးထၢၼ်ႇမေႃဝႆႉဢွင်ႇယွင်ႈ ၽၢၼ်ၸၢၼ်ႇၼၼ်ႉ မီးပေႃးၼွၼ်းပွင် တေႁၵ်ႉၸူးသုတ်းၸူးယိင်းၽလႃႇပီႈ တေႃႇလေႃႇလေႃႇ။ သဵင်ႁၢင်ႈၼႆႉ ၼႆဝႃႈ သဵင်ၽီယွၵ်ႇၸွၵ်ႇၶဝ် တဵတ်းတိင်ႇဝၼ်းဝၢင်းယူႇဝႃႈ။ ဢႃးလူဝ်း ၼႆႉၵေႃႈ သမ်ႉမႃးၽီယွၵ်ႇၸွၵ်ႇ တဵတ်းတိင်ႇထႅင်ႈၵွၼ်ႇဝႃႈ။ ပေႃးပဵၼ်ၼႆတႄႉ ၼႂ်းဝၢၼ်ႈၵေႃႈ ႁႃယဵင်ႈမႃးၵေႃႈ ႁႃၼႂ်းထိူၼ်ႇမႃးယဝ်ႉၼႆဝႃႈ။ တေႁႃၽႂ်ႁူဝ်ၼႂ်းထိူၼ်ႇၼေႃႈ။ ၸပ်းဢၼ်ၼႆႉၼေႃႈ။ မႃးပၼ် မၼ်းၸႂ်ႈၵူၼ်းယၢႆးဝႃႈ ၵူၼ်းမၼ်းၼႆႉ ပဵၼ်ၽီယွၵ်ႇၸွၵ်ႇ တဵတ်းတိင်ႇဝႃႈ မူႇဢိူဝ်ႈ ၼႆဝႃႈ။ ၵမ်းဢဝ်ဝႃႈၼႆဝႃႈ။ တေလႃႈ ဢဝ်ၶိုၼ်းမိူဝ်းပီႈဢၢႆႈလူင်ၵဝ်ယဝ်ႉ ပတ်ႉဢွၵ်ႇမႃး ပီႈဢၢႆႈ ႁဵတ်းၼႆ လဵတ်းတိင်ႇၵေႃႈ ပိူၼ်ႈဝႃႈပဵၼ်ၽီယွၵ်ႇၸွၵ်ႇဝႃႈ ပီႈဢၢႆႈၼၼ်ႉ မၼ်းတိုၼ်းဢွင်ႇဢၼ်မဵဝ်း။ ဢၢင်ႈၸႂ်ဢိူဝ်ႈ မိူဝ်ႈၽုၵ်ႈၼႆႉ ၸႂ်ႉပီႈလူးႁဝ်း ႁႅၼ်းထူင် ႁေႃႇၶဝ်ႈမႅင်ႇၶၢႆ ၶဝ်ႈသၢၼ် 1,000 ၶႃႈလႆႈၵႂႃႇႁႃသွၵ်ႈတူၺ်း ယူႇၸၢင်ႈလႆႈၸၢင်ႈမၢၼ် ၶႃႈလႆႈသွၵ်ႈၼႂ်းထိူၼ်ႇၼႆႉ ၺႃးၼၢင်းႁၢင်ႈဢဝ်ၶႃႈဢဝ်ၼၢင်းၼၼ်ႉၼႃႇ။ မိူဝ်ႈၽုၵ်ႈမႃးၵေႃႈ ပီႈယႂ်ႇၶဝ်ဝႃႈ သူဢႃႈ ယင်းဢႃႈသူ ႁႅၼ်းပၼ်ၽူႈဢၢႆႈၼွင်ႉ ၽိတ်းသူၼဝ်ႈၶိူဝ်းၼႆလႄႈ တင်းၶဝ်ႈသၢၼ်ပၼ်းၼႆလႄႈ တင်းၶဝ်ႈသုၵ်းႁွင်ႇ ပၼ်ၵႂႃႇလူင်းတီႈႁႃမိင်းဝႃႈ တီႈႁႃလႂ်ၵေႃႈ မူႇမၼ်းႁိုင်ၵႂႃႇ ၵမ်းၼႆႉ ပီႈလူးၶဝ်ၵေႃႈ ၸႂ်ႉၸၢတ်ႈႁႅၼ်းပၼ်တႄႉၼေႃႈ ၶဝ်ႈသၢၼ်ပၼ်းလူး ၵႂႃႇ ၵမ်းၼႆႉ ၵႂႃႇတၢင်းႁွင်ႇ သွၵ်ႈၵၼ်သွၵ်ႈပႃး သွၵ်ႈသွၵ်ႈမႃး ဢမ်ႇၺႃး သွၵ်ႈသွၵ်ႈမႃး ဢမ်ႇၺႃး ၶဝ်ႈသၢၼ်ပၼ်းၵေႃႈ လၢင်ၵိၼ် လၢင်ၵိၼ်ၼႆႉ သဵင်ႈဢေႃႈ ၶိုၼ်းပွၵ်ႈၶိုၼ်းမႃးယဝ်ႉဢႃႈ မႃးၼွၼ်းဢွၵ်ႇၵႃႈႁိူၼ်းၼႆႉ ဢၢႆႈ မိူဝ်ႈလႂ်ဝႃႈဢၢႆႈ ဢေႃႈ ပႆႇလႆႈၶႃႈ ၵူၺ်းၵႃႈ မိူဝ်ႈၽိုၼ်းၼႆႉ ၸဝ်ႈပီႈလူးႁဝ်း ပၼ်ၶႃႈၶဝ်ႈထႅင်ႈဢေႃႈ 2,000 ၶႃႈလႆႈၵႂႃႇႁႃတၢင်းတူၵ်းၶႃႈ။ ယၢင်ႇမိူဝ်ႈႁိုဝ်းမၼ်းၵေႃႈ ပီႈလူးၶဝ်ၵေႃႈ ႁႅၼ်းပၼ်ၶဝ်ႈသၢၼ် 2,000 ၶဝ်ႈသုၵ်းႁေႃႇၼိုင်ႈ ဝႃႈၽိတ်းသူၼဝ်ႈၵိူဝ် မၼ်းၵေႃႈၵႂႃႇၼႃႈတၢင်းတူၵ်း ႁႃၶဝ်ႈသၢၼ် 2,000 ၵေႃႈသဵင်ႈယဝ်ႉ ဢမ်ႇလႆႈသင် မႃးၶိုၼ်းယဝ်ႉ မႃးၼွၼ်းၵႃႈၼႂ်းႁိူၼ်းၼႆႉ ပႆႇလႆႈဢၢႆႈ ပႆႇလႆႈပီႈဢၢႆႈဢိူဝ်ႈ ပီႈဢၢႆႈ ၵူၺ်းၵႃႈမိူဝ်ႈႁိုဝ်းၼႆႉ ၸဝ်ႈပီႈလူးႁဝ်း ႁႅၼ်းပၼ်ၶဝ်ၶၢႆ 5,000 ၶႃႈလႆႈၵႂႃႇၸၢၼ်း ပီႈဢၢႆႈၶဝ်ၵေႃႈ မၼ်းဝႃႈတႄႉ ႁႅၼ်းပၼ်မၼ်းၼႆႉ 5,000 ၵမ်းၼႆႉ ပႃးၶဝ်ၵေႃႈ ၶဝ်ႈသၢၼ်လႆႈၵႂႃႇၸၢၼ်း ၸွၵ်း ၶဝ်ႈသၢၼ် 5,000 ဢဝ်ၵိၼ်ၵိၼ်ၼႆႉ သဵင်ႈဢဝ်မႃးၶိုၼ်းဢဝ်ဢႃႈ ၼႆ ၵမ်းၼႆႉယဝ်ႉ ႁဵတ်းၼၼ်ၼႆၵေႃႈ ၸႂ်ႈဢိူဝ်ႈ ပီႈဢၢႆႈဢိူဝ်ႈ ၵဝ်လႆႈၵႂႃႇႁႃတၢင်းဢွၵ်ႇဢႃႈ ၵမ်းၼႆႉ ဝႆႉၸႂ်လဵင်ႉၵဝ်ဢိတ်းၼိုင်ႈလႃႈ။ ၶဝ်ႈသၢၼ်ယၢင်ႇၶႃႈၼမ်ၼႆႉလႃႈ မိူဝ်ႈၶႃႈလႆႈၵႂႃႇဢၢႆႈ ဢဝ်ၶႃႈ ၶႃႈလႆႈမွၵ်ႈႁႂ်ႈ 10,000 ၶႃႈလႆႈၵႂႃႇတၢင်းဢွၵ်ႇ ပေႃးလႆႈဝၼ်းၶဝ်ႈသၢၼ် 10,000 ၼၼ်ႉမႃးၼေႃႈ ႁႅၼ်းပၼ်မႃးၼႆႉ ၽိတ်းသူၼဝ်ႈၵိူဝ်ၼေႃႈႁႅင်း ၶဝ်မီးႁူဝ် ၶဝ်မီးႁွမ် သႂ်ႇပၼ်တီႈၸႄႈၸုပ်ႈၸုပ်ႈၼႆႉ မၼ်းၵေႃႈၵႂႃႇ တီႈဢွၵ်ႇဝၢၼ်ႈၵႂႃႇ တိူင်ႇၵတိသိတ်ႉသၢင်ႇ ဢေႃႈ ပေႃးၵဝ်ထုၵ်ႇပဵၼ်ၵူၼ်းၽၢၼ်ၶၢၼ်ၸႂ်ၼႆၵေႃႈ ၵဝ်ၵႂႃႇၶိတ်းလၢမ်း ၵႂႃႇၶိတ်းပေႃး ၶဝ်ႈသၢၼ်ၵဝ်သဵင်ႈၵႃႈလႂ် ၵဝ်ၸႂ်ၵဝ်သဵင်ႈၵႃႈၼၼ်ႉ ပေႃးဝႃႈၵဝ်ထုၵ်ႇပဵၼ်ၵူၼ်းၽၢၼ်ၶၢၼ်ၸႂ်ၼႆ ၶဝ်ႈသၢၼ်ၵဝ်ၵႂႃႇသဵင်ႈၵႃႈလႂ် ၵဝ်ၸႂ်ၵဝ်သဵင်ႈၵႃႈၼၼ်ႉ။ ပေႃးဝႃႈၵဝ်ထုၵ်ႇပဵၼ်ၵူၼ်းၽၢၼ်ၶၢၼ်ၸႂ် ၶဝ်ႈသၢၼ်ၵဝ်ၵႂႃႇသဵင်ႈၵႃႈလႂ် ၵဝ်လႆႈမီးၵႃႈၼၼ်ႉ။ မၼ်းဢဝ်တိတ်းၶႃႈၼႆႉ ငၢမ်းၼေႃႈ။ ဢွၵ်ႇဝၢၼ်ႈၵႂႃႇၼႆၵေႃႈ လႆႈၶဝ်ႈသၢၼ် 10,000 ဢေႃႈလူး။